မႂ်ႇသုင်ၶႃႈ ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း တေလႆႈမႃးတုင်းတၵ်ႉၼႂ်းဢုပ်ႇဢူဝ်းလႄႈ သပ်းလႅင်းၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ တီႈမိူင်းထႆး လွင်ႈၵႃႉတီႈလိၼ် ၶၢႆတီႈလိၼ်ၼၼ်ႉ ဝၼ်းမိူဝ်ႈၼႆႉ ၶႃႈတေယွၼ်းသပ်းလႅင်းၼေႃႈ။ လွင်ႈပိူင်ပဵၼ်တႄႉမၼ်းတႄႉ ပီႈၼွင်ႉတႆးႁဝ်း မၢင်ၸိူဝ်းမၢင်ၵေႃႉ တေဢမ်ႇလႆႈလဵပ်ႈႁဵၼ်း၊ မၢင်ၸိူဝ်းမၢင်ၵေႃႉၵေႃႈ တေဢမ်ႇဝူၼ်ႉၼႃႈဝူၼ်ႉလင်၊ မၢင်ၸိူဝ်းမၢင်ၵေႃႉၵေႃႈ တေၸူမ်းၸူမ်းသိူဝ်းသိူဝ်း တေဢမ်ႇဝူၼ်ႉတၢင်းၼႃႈတၢင်းလင်ၵေႃႈ တေမီး၊ မၼ်းတေမီးလၢႆပရထဵၼ်ႇ လၢႆၶၼ်ႈတွၼ်ႈၼေႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ လွင်ႈဝၼ်းမိူဝ်ႈၼႆႉၵေႃႈ တေမႃးသပ်းလႅင်းလူၺ်ႈလွင်ႈၵၢၼ်ၵႃႉၶၢႆတီႈလိၼ်ၼၼ်ႉ ၸွမ်းၼင်ႇၵၢၼ်တီႈပဵၼ်တႆး မႃးယူႇမိူင်းပိူၼ်ႈၼႆႉၼႆ ႁႂ်ႈလႆႈႁူႉ ၶိုတ်းတၼ်းၶၢဝ်းယၢမ်းဝႃႈ ၵဝ်ၶႃႈပဵၼ်ၵူၼ်း မႃးယူႇၸူဝ်ႈၶၢဝ်းၼႂ်းမိူင်းပိူၼ်ႈၼႆႉ တေႁဵတ်းသိုဝ်ႉသင် တေႁဵတ်းသင် တေဝႆႉဝီႇရိယ လႄႈ သတိ ယႃႇပေဝႆႉမဝ်မၢင် လႄႈ တေသိုဝ်ႉသင် တေႁဵတ်းသင် ႁႂ်ႈပဵၼ်ၼမ်ႉမီးတူဝ် ပဵၼ်ၼမ်ႉမီးတူဝ်သေတႃႉ ၵူၺ်းၵႃႈ ဢၼ်ႁဝ်းၶႃႈၼႆႉ ၽၢႆႇႁဝ်းတွင်ႈမီး လွင်ႈပဵင်းပေႃး တွၼ်ႈတႃႇတေႁပ်ႉသိုဝ်ႉလႆႈၼႆႁႃႉၼႆ တွင်ႈမီးၸၼ်ႉပဵင်းပေႃးယဝ်ႉႁႃႉၼႆ တွင်ႈမီးဢုပတေႇ လႄႈ ၸၼ်ႉၶၢဝ်းယၢမ်း ဢၶႂၢင်ႉၼႆႉၼေႃႈ မီးဢၶႂၢင်ႉ မီးပုၼ်ႈၽွၼ်းသိုဝ်ႉလႆႈႁႃႉၼႆ ႁႂ်ႈထတ်းသၢင်တူၺ်းတူဝ်ၵဝ်ႇ ဢွၼ်တၢင်းၼႆႉၼႃႇ။ ၵူၺ်းၵႃႈ လွင်ႈၼႆႉၼႆႉ ၽၢၵ်ႇထိုင်ဝႃႈ ၵၢၼ်ၵႃႉၶၢႆၼႆႉၼႆႉ မၼ်းၵေႃႈ ဢမ်ႇယုပ်ႈယွမ်း မၼ်းၵေႃႈ ဢမ်ႇလႆႈတိူဝ်းမႃး၊ မၼ်းယူႇတီႈ ၵၢၼ်တီႈႁူမ်ႈမိုဝ်းၵၼ်၊ မၼ်းယူႇတီႈ ၵၢၼ်တီႈယုမ်ႇယမ်ၼိူဝ်ၵၼ်၊ မၼ်းယူႇတီႈ ၵၢၼ်တီႈၶဝ်ႈၸႂ်ၵၼ်၊ မၼ်းယူႇၵၢၼ်တီႈႁဝ်း ယုမ်ႇယမ်ၼိူဝ်ၵၼ်ၼႃႇ၊ မၼ်းယူႇၵၢၼ်တီႈႁဝ်းယုမ်ႇယမ်ၼိူဝ်ၵၼ်၊ ႁဝ်းယုမ်ႇပိူၼ်ႈ ပိူၼ်ႈယုမ်ႇႁဝ်း၊ ပိူၼ်ႈၸႂ်ယႂ်ႇႁဝ်း ႁဝ်းၸႂ်ယႂ်ႇပိူၼ်ႈ၊ မၼ်းယူႇတီႈႁဝ်း ပၼ်ၶေႃႈမၼ်ႈၵႅၼ်ႇၵၼ်ဝႆႉ။ ၶေႃႈမၼ်ႈၵႅၼ်ႇဢၼ်ဝႃႈၼၼ်ႉၼႆႉ မၼ်းယူႇတီႈႁဝ်း မီးသင်ၽွင်ႈ ပဵင်းပေႃးသိုဝ်ႉလႆႈ ၼႂ်းဝၼ်းမိူဝ်ႈၼႆႉ မီးဢေႇၵသၢၼ်သင် မီးဝတ်းသင် မီးဝႂ်သင် ၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ တႆးႁဝ်းၵမ်ႈၼမ် ၵေႃႈ ယူႇလီဢမ်ႇဝႃႈလီၵေႃႈမီးၼေႃႈ။ ပိူၼ်ႈပၼ်ႁဝ်း ပိူၼ်ႈႁဵတ်းပၼ်ႁဝ်း ႁႂ်ႈႁဝ်းယူႇလႆႈၵိၼ်လႆႈၵေႃႈမီး၊ ဢမ်ႇမေႃယူႇ ဢမ်ႇမေႃၵိၼ်ၵေႃႈမီး။ တႆးႁဝ်း မေႃယူႇမေႃၵိၼ်ၵေႃႈမီး၊ ပိူၼ်ႈသမ်ႉႁဵတ်းႁႂ်ႈႁဝ်း ဢမ်ႇယူႇလႆႈ ဢမ်ႇၵိၼ်လႆႈၵေႃႈမီး။ ဢၼ်ၼႆႉၼႃႇ ပၼ်ႁႃမၼ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၼႆႉ ၽႂ်ၵေႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တေသပ်းလႅင်းၼႄဝႃႈ ၵၢၼ်ၸိူဝ်းၼႆႉၼႆႉ ၵၢၼ်သိုဝ်ႉၵၢၼ်ၶၢႆၼႆႉ တိုၼ်းမီးၵူႈမိူင်း တိုၼ်းမီးၵူႈမိူင်းမိူင်း ပၵ်းပိူင်ပိူၼ်ႈ တိုၼ်းၵႃႉၶၢႆ ၵုမ်ႇပၼီႇပိူၼ်ႈ တိုၼ်းမီးဝႆႉ။ ၵူၺ်းၵႃႈ ႁႂ်ႈႁဝ်းၶႃႈၼၼ်ႉ ႁႂ်ႈရပဵပ်ႇ ႁႂ်ႈလဵပ်ႈလွႆႉ လႄႈ ဢေးသေ ႁႂ်ႈတဵမ်ဢူၵ်းတဵမ်ၸႂ်လႄႈ ႁႂ်ႈႁူႉတီႈၵႂႃႇတီႈမႃးတီႈပႆမၼ်း။ ၵၢၼ်သိုဝ်ႉၵၢၼ်ၵိၼ်ၵၢၼ်ယမ်ႉ ၵၢၼ်ယူႇၵၢၼ်ၵိၼ်ၼႆႉ မၼ်းယူႇတီႈၵူၼ်းႁဝ်း ၵေႃႉၼိုင်ႈၶီႈၵေႉ ၵေႃႉၼိုင်ႈမီးငိုၼ်းသိုဝ်ႉ ၵေႃႉၼိုင်ႈဢမ်ႇမီးငိုၼ်းသိုဝ်ႉ။ ၵူၼ်းတီႈဢမ်ႇမီးငိုၼ်းသိုဝ်ႉ ၵေႃႉၼိုင်ႈ ၵဝ်ၶႂ်ႈမီး မႂ်းၶႂ်ႈမီးၵဝ် ၵဝ်ၵေႃႈမီးငိုၼ်း မႂ်းၵေႃႈမီးငိုၼ်း မႂ်းၵေႃႈသိုဝ်ႉလႆႈ ၵဝ်ၵေႃႈသိုဝ်ႉလႆႈ ၵဝ်ၵေႃႈၶီႈၵေႉမႂ်း မႂ်းၵေႃႈၶီႈၵေႉၵဝ် ၶိတ်းၵူၼ်ႈပၼ်ပိူၼ်ႈၵေႃႈမႃး။ ပေႃးၶိတ်းၵူၼ်ႈပၼ်ပိူၼ်ႈၵေႃႈမႃး ပျႃးၼမ်ႉငိူဝ်ႈႁဝ်းၼႆ ပိူၼ်ႈၵေႃႈမႃး ဢဝ်ၵႂႃႇမူတ်းဢႃႈပိူၼ်ႈ။ တေႃႇၸႂ်ၶႃႈ တေႃႇၸႂ်ဢိူဝ်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ပၼ်ႁႃမၼ်းယူႇတီႈပိူၼ်ႈ၊ မၢင်လွင်ႈမၢင်မဵဝ်း မၼ်းယူႇတီႈႁဝ်း။ ပိူၼ်ႈၼႆႉ ၸီႉၼႄသဵၼ်ႈတၢင်းပၼ်ႁဝ်း၊ ႁဝ်းဢမ်ႇမေႃႁဵတ်း ႁဝ်းဢမ်ႇမေႃၵိၼ်ၵေႃႈမီး။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် ၵူၺ်းၵႃႈ ပိူၼ်ႈသမ်ႉဢမ်ႇႁဵတ်းပၼ်ႁဝ်းၵေႃႈမီး။ ၵူၺ်းၵႃႈ လွင်ႈၸိူဝ်းၼႆႉ လွင်ႈဢၼ်ပိူၼ်ႈႁဵတ်းဢမ်ႇပၼ်ႁဝ်း မၢၼ်ႇမႅၼ်ႈ ဢမ်ႇၸွမ်းတြႃး ဢမ်ႇၸွမ်းပၵ်းပိူင် ဝၢၼ်ႈမိူင်းပိူၼ်ႈၼၼ်ႉ ပေႃးၼႆတႄႉ မၼ်းယူႇတီႈႁဝ်းၶႃႈၼၼ်ႉၼႃႇ။ မၼ်းတေလီတေၸႃႉႁႃႉ မၼ်းတေႁဵတ်းႁိုဝ် မၼ်းယူႇတီႈတူဝ်ၸဝ်ႈၵဝ်ႇ လႄႈ တူၺ်းသၢၵ်ႈသေႇလၵ်းထၢၼ်မၼ်း ပဵင်းပေႃးၸိူင်ႉႁိုဝ်ၵႃႈႁိုဝ် မီးဝႂ်သင်လၢႆလၢႆ မီးၽွၼ်းလီသင်လၢႆလၢႆ မီးၸိူင်ႉႁိုဝ် မႃးၸိူင်ႉႁိုဝ် ၵႂႃႇၸိူင်ႉႁိုဝ် လၢတ်ႈၸိူင်ႉႁိုဝ် ႁဵတ်းၸိူင်ႉႁိုဝ်လၢႆလၢႆ တေႁႂ်ႈပေႃးလႆႈမီးလႆႈၼၼ်ႉ ယဝ်ႉတေၽႂ် ပဵၼ်ၽႂ် ၸိုဝ်ႈၽႂ် ၵေႃႉသိုဝ်ႉပၼ် ႁႂ်ႈလႆႈထတ်းသၢင်တူၺ်းၼႆၶႃႈၼေႃႈ။ ၵူႈၵေႃႉ မၢင်ၸိူဝ်းမၢင်ၵေႃႉ ၸိူင်ႉၶႃႈဝႃႈမိူဝ်ႈၵႆႈၼၼ်ႉ မၢင်ၵေႃႉၼႆႉ ၵိၼ်ယဝ်ႉ သမ်ႉၶီႈၵေႉပိူၼ်ႈၼေႃႈ၊ ၶီႈၵေႉပိူၼ်ႈၼႃႇ ယႃႉပိူၼ်ႈ။ ဢၼ်ပိူၼ်ႈလႆႈၵိၼ်ၼိုင်ႈၼိုင်ႈ ၸိူင်ႉၼႆၵေႃႈ ၸွမ်းယႃႉၸွမ်းၵဝ်းပိူၼ်ႈ။ တင်းတင်းတီႈတူဝ်ၵဝ်ႇ ဢမ်ႇႁဵတ်းလႆႈၵေႃႈမီး၊ ႁႃၵဝ်းပိူၼ်ႈ ႁႃယႃႉသီႇၼႃႈတႃပိူၼ်ႈၵေႃႈမီး။ ၵူၼ်းႁဝ်းၼႆႉ မၼ်းၼမ်ၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၼိုင်ႈၵေႃႉ တႄႇလႃႉၵေႃႉၵေႃႈ မိူၼ်ၵၼ်၊ ပီႈၼွင်ႉႁဝ်းၵူႈၵေႃႉ ၼင်ႇႁိုဝ်ပေႃးတေမိူၼ်ၵၼ်ၵေႃႈပဵၼ် မၼ်းပဵၼ်ၵႂၢမ်းဢမ်ႇလႆႈ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁူႉ ၶိုၼ်းတၼ်းၶၢဝ်းယၢမ်းဝႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈတေလူင်းၵၢၼ်လူင်းမိုဝ်း တူဝ်ထူပ်းၸိူင်ႉၼၼ်ၸိူင်ႉၼႆ ယူႇတီႈၸဝ်ႈၵဝ်ႇ တေတႅပ်းတတ်း တေလႆႈႁဵတ်း တေလႆႈသၢင်ႈ ၵႂႃႇမိူဝ်းၼႃႈၼၼ်ႉ ၽႂ်ဢမ်ႇယႃႉလႆႈ ဝၼ်းမိူဝ်ႈၼႆႉ ၵဝ်မၵ်းမၼ်ႈဢၼ်ၼႆႉ ၵဝ်ၶႃႈတေလႆႈႁဵတ်း တေလႆႈသၢင်ႈ တေလႆႈႁဵတ်း တွၼ်ႈတႃႇၼႃႈၵၢၼ်တူဝ်ၸဝ်ႈၵဝ်ႇ တွၼ်ႈတႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇ တေလႆႈႁဵတ်း။ ၽႂ်ယႃႉဢမ်ႇလႆႈ ၽႂ်ႁဵတ်းဢမ်ႇလႆႈ ၽႂ်တေမႃးယႃႉၵဝ်ဢမ်ႇလႆႈ ယွၼ်ႉပိူဝ်ႈၼႆ ၸင်ႇဝႃႈ ႁႂ်ႈပီႈၼွင်ႉၶဝ် မၼ်ႈၸႂ်တူဝ်ၸဝ်ႈၵဝ်ႇ မၼ်ႈၸႂ်တူဝ်ၸဝ်ႈၵဝ်ႇ တေလႆႈႁဵတ်း တေလႆႈလူင်းမိုဝ်းၵမ်းလဵဝ်။ ပေႃးဢမ်ႇမၼ်ႈၸႂ်တူဝ်ၸဝ်ႈၵဝ်ႇလႄႈ ယႃႇပေႁဵတ်း ၵူဝ်ၸၢင်ႈပဵၼ်လွင်ႈတုၵ်းသုမ်းၼႃႇ။ ဢၼ်ၼႆႉ ယွၼ်းၽၢၵ်ႇထိုင်ၶႃႈ လွင်ႈတီႈလီၼႆႉ ဝႆႉၶႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။ ၵဵဝ်ႇၵပ်းလွင်ႈပၼ်ႁႃ ၵၢၼ်တီႈ ပေႃႈမႄႈၵူၼ်းမိူင်းႁဝ်းၶႃႈၼၼ်ႉ ၵဵဝ်ႇလူၺ်ႈလွင်ႈလၢႆးၽႅၼ်ၵၢၼ် ၽူႈမိူၵ်ႈမႆႈ ၸွမ်းသႄႉၼႄး သႄႉၼႄး ၽၢႆႇပေႃႈမႄႈၵူၼ်းမိူင်း ၼႂ်းမိူင်းၸိုင်ႈထႆး လၢႆပွၵ်ႈလၢႆၵမ်း လႄႈ ၼႂ်းဝၼ်းမိူဝ်ႈၼႆႉ ၶႃႈတေယွၼ်းသပ်းလႅင်းၼႄ လႄႈ လၢတ်ႈၼႄ တိုင်ပၢင်ႇ ဢုပ်ႇဢူဝ်း သပ်းလႅင်းၼႄ ပီႈၼွင်ႉၶဝ် လႆႈႁူႉလႆႈငိၼ်းၸွမ်း သျႄး ၼိုင်ႈၵေႃႉၼိုင်ႈသျႄးၶႃႈၼေႃႈ။ ၵူႈၵေႃႉၶႃႈ ပၼ်ႁႅင်းယူႇၶႃႈၼႃႈ။ ၼိုင်ႈ ၽၢၵ်ႇထိုင် ဢၢႆႈတႆးဢွၼ်ႇ မိူင်းလႆႈၶေႃ။ သွင် ၽၢၵ်ႇထိုင် ဢူးလၢႆး ပႅမ်လူင် ၼႆၶႃႈၼေႃႈ။ ၼႂ်းၶေႃႈထီႉၼိုင်ႈ ဢၢႆႈတႆးမိူင်းလႆႈၶေႃ ပီႈၼွင်ႉၶဝ် တေလႆႈလဵပ်ႈႁဵၼ်း တေလႆႈႁူႉ လွင်ႈၼမ်ႉၵတ်ႉ ၼႂ်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး လူၼ်ႉလိူဝ်မႃးယဝ်ႉ ၼႆၶႃႈၼေႃႈ။ လႄႈ တေလႆႈလဵပ်ႈႁဵၼ်း ဢမ်ႇၸႂ်ႈဝႃႈ တူၺ်းယဝ်ႉ ဝၼ်းမိူဝ်ႈၼႆႉ တူၺ်းယဝ်ႉ မၼ်းလၢတ်ႈၸိုဝ်ႈၸႂ်ႈယူႇၵူၺ်း။ ၵူၺ်းၵႃႈ ယႃႇပေလိုမ်းဝူၼ်ႉၶူၼ်ႉၶိုၼ်း ဢၼ်ဝႃႈ သိုၵ်းဝႃႉ သိုၵ်း SSPP ဢဝ်တၢႆၵူၼ်းမိူင်းၵႃႈႁိုဝ်၊ ဢဝ်တၢႆၶိင်းၵၢင်ႉၶိင်းႁဵင် ပေႃႈမႄႈၵူၼ်းမိူင်းၵႃႈႁိုဝ်၊ ဝၼ်းထီႉလႂ် လိူၼ်လႂ် ၶၢဝ်းယၢမ်းလႂ် မိူဝ်ႈလႂ် လၢႆၵေႃႉတႆးၼႆႉ ပေႃႈမႄႈၵူၼ်းမိူင်း လႆႈလူႉလႆႈတၢႆလႆႈသုမ်း ၼႂ်းပၢင်တိုၵ်း လႄႈ တၢင်းၼွၵ်ႈမၼ်း ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတႆးႁဝ်း ၵႂႃႇပူၼ်ႉမႃး ပႆႇပဵၼ်ပၢင်တိုၵ်း တႆးတေႃႇတႆးၼႆႉ မိူဝ်ႈပႆႇမႃး ပၼ်ႁႃၶူဝ်ႇဝိတ်ႉ မိူဝ်ႈပႆႇမႃး ပီႈၼွင်ႉဝႃႉ ပီႈၼွင်ႉပလွင် ပီႈၼွင်ႉၵူဝ်းၵၢင်ႉ ပႆႇမႃးႁူမ်ႈမိုဝ်း SSPP ၼၼ်ႉ မိူဝ်ႈ SSPP ယူႇမိူင်းတႆးပွတ်းႁွင်ႇ မိူဝ်ႈၶူဝ်းလၢႆး RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး ယူႇမိူင်းတႆးပွတ်းႁွင်ႇၼၼ်ႉ ယူႇၼိမ်သဝ်း ထၢင်ႇလွင်ႈထၢင်ႇႁၢင်ႈ ပေႃႈမႄႈၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ တႄႉမႃးလဵပ်ႈႁဵၼ်းတူၺ်း ႁဝ်းပီႈၼွင်ႉ လဵပ်ႈႁဵၼ်းတူၺ်း ၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉ သူၸဝ်ႈဝူၼ်ႉဝႃႈ တႆးဢွၼ်ႇမိူင်းလွႆ ဢမ်ႇၸႂ်ႈတႆးၼႃႇ ဢၢႆႈဢွၼ်ႇမိူင်းလွႆၶေႃၼႆႉၼေႃႈ တၢင်ႇၸိုဝ်ႈၼႃႇ ဢၢႆႈဢွၼ်ႇမိူင်းလွႆၶေႃၼႃႇ။ ၵွပ်ႈပိူဝ်ႈၼၼ်လႄႈ ယူႇမိူင်းထႆး ၸိုင်ႈထႆးလႄႈ ႁဵတ်းဝတ်းဝႆႉၵပ်းတူဝ်တႆး တေႃႇထိုင်ဝၼ်းမိူဝ်ႈၼႆႉ လွင်ႈၶိုပ်ႈၼႃႈ မီးတွၼ်ႈတႃႇတႆး မီးၽွၼ်းလီသင်ၼႃႇ ဢမ်ႇမီးၼမ်ႉတွၼ်းၽွၼ်းလီ တွၼ်ႈတႃႇတႆးသင်။ သမ်ႉဝႃႈ ႁဵတ်းတွၼ်ႈတႃႇၵူၼ်းမိူင်း ဢဝ်ငိုၼ်းၵူၼ်းမိူင်း ၶိုၼ်း ဢဝ်ငိုၼ်းၵူၼ်းမိူင်း ၶိုၼ်းတႃႇၼႃႈၵူၼ်းမိူင်း ႁဵတ်းၵေႃႉသိုၵ်း ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး မႃးဢဝ်ၶီတႃႇၼႃႈ SSPP ၽူႈယႂ်ႇၵူၼ်းလူင် ၸဝ်ႈပၢင်ႇၾႃႉ ဢၢႆႈသု ၽူင်းႁၢၼ်ၶဝ်ၸိူဝ်းၼႆႉ ပဵၼ်တႆးမိူင်းလွႆၶေႃၵမ်းသိုဝ်ႈ။ သွင် ၵဵဝ်ႇၵပ်းလွင်ႈပၼ်ႁႃ ၶိုၼ်းမႃးယူႇၽၢႆႇ SSPP သႄႉၼႄးၶူဝ်းလၢႆး ပဵၼ်ၼၼ်ပဵၼ်ၼႆ ဢဝ်ၶီတႃႇၼႃႈ ၽူႈယႂ်ႇၵူၼ်းလူင်တႆး။ ၼႂ်းဝၼ်းမိူဝ်ႈၼႆႉ ပၵ်းပိူင်ၵဵမ်းၵၢၼ်မိူင်း ၵၢၼ်လဵပ်ႈႁဵၼ်းၵဵမ်းၵၢၼ်မိူင်းၸိူဝ်းၼႆႉ မၼ်းထိုင်လႂ်ယဝ်ႉ ပဵၼ်သင်လႄႈ ၵူၼ်းၵေႃႉလဵဝ် တူဝ်လဵဝ် မႃလဵဝ် ႁူဝ်ပုတ်ႇႁၢင်ၶၢတ်ႇၸိူဝ်းၼႆႉ ၶႃႈဝူၼ်ႉဝႃႈတႄႉ သူၸဝ်ႈဝႆႉၼမ်ႉၼၵ်းၵႃႈၶၼ်ႁႃႉ ဢမ်ႇၼၼ်ၵေႃႈ မီးၼမ်ႉတွၼ်းၽွၼ်းလီသင် တွၼ်ႈတႃႇၵူၼ်းမိူင်း တင်ႈတႄႇမူႇၸေႊၼမ်ႉၶမ်း လႄႈ တပ်ႉသိုၵ်းၵူႈမူႇၵူႈၸုမ်း လႄႈ ၵူႈၸၢဝ်းၶိူဝ်း ႁၼ်ထိုင်ၸိူင်ႉႁိုဝ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဢၢႆႈတႆးဢၼ်မိူင်းလွႆၶေႃၵေႃႉၼႆႉ လၢတ်ႈမႃးၶေႃႈၵႂၢမ်း လွင်ႈသႄႉၼႄးၼႆႉ တွၼ်ႈတႃႇတႆးမိူင်းတႆးၵွၼ်းၶေႃ တွၼ်ႈတႃႇတႆးမိူင်းတႆးၵွတ်ႇယဵၼ် ၸိုဝ်ႈမၼ်းတႄႉ မိူင်းတႆးၵွၼ်းၶေႃ ၶေႃၶီႈဝူဝ်းၶီႈၵႂၢႆး ၶီႈမူၶီႈမႃၵႃႈလႂ်မူႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶႃႈဝူၼ်ႉဝႃႈ ဢၢႆႈၵေႃႉၼႆႉၼႆႉ လၢတ်ႈၵႂၢမ်းပိၼ်ႇၽူၼ်ပႅတ်ႈဢႃႈ ဢၢတ်ႈၸႃႇလႆႈၵိၼ်ၸွမ်းတၢင်းၼွၵ်ႈမၼ်း တၢင်းၼွၵ်ႈတပ်ႉသိုၵ်းပၢၼ်ႁႆးထႅင်ႈ ဢၢတ်ႈၸႃႇမီးမႃးၼေႃႈ ဢၢတ်ႈၸႃႇလႆႈၵိၼ်ဢဵၼ်ႁႅင်း ဢၵျူဝ်းယႃႈမၢၼ်ႈၵေႃႈမီးမႃးယဝ်ႉ။ ၶႃႈမႃးထတ်းသၢင်တူၺ်း လၢႆးလဵပ်ႈၽႅၼ်ၵၢၼ် ဢၢႆႈဢွၼ်ႇလွႆၶေႃၼႆႉ ဢၢတ်ႈၸႃႇၵိၼ်တၢင်းၼွၵ်ႈလႅပ်ႈ တၢင်းၼွၵ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶိုၼ်ႈမႃးယဝ်ႉ ဢၢတ်ႈၸႃႇၵိၼ်ငိုၼ်းလိူၼ် ၼႂ်းတပ်ႉသိုၵ်း တပ်ႉမတေႃႇမျၢၼ်ႇမႃႇ ဢၢႆႈမဵဝ်းလၢႆၶဝ်ပႅတ်ႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ လႆႈၵိၼ်ၼႂ်းပႃႇတီႇမႂ်ႇသုင်ၸိုင်ႈတႆးယဝ်ႉၵေႃႈ ၵိၼ်ပႃးၼႂ်းတပ်ႉသိုၵ်းဝႃႉထႅင်ႈ၊ ၵိၼ်ၼႂ်းတပ်ႉသိုၵ်းဝႃႉယဝ်ႉၵေႃႈ မႃးၵိၼ်ၶီႈထႅင်ႈဢိတ်းၼိုင်ႈမႃး တေဢဝ်ၶီႈတၢၼ်းၼႃႈတပ်ႉသိုၵ်းဝႃႉ တေဢဝ် တွၼ်ႈၼႃႈမႃးယူႇၼႂ်းမိူင်းတႆးၼႆႉၵေႃႈ မႃးမိူင်းထႆးမိူင်းတႆးၼႆႉ ဢဝ်ၶီႈတၢၼ်းၼႃႈတႆးမႃး တင်းၼမ်တင်းလၢႆဢႃႈ။ ၼႂ်းဝၼ်းမိူဝ်ႈၼႆႉ တေဢဝ်ၶီႈတၢၼ်းၼႃႈတပ်ႉသိုၵ်းဝႃႉ ဢဝ်ၶီႈတၢၼ်းၼႃႈမၢၼ်ႈထႅင်ႈ၊ တေဢဝ်ၶီႈတၢၼ်းၼႃႈၶႄႇထႅင်ႈ၊ ပလွင်ထႅင်ႈ၊ ၶႄႇၵၢင် ၵူဝ်းၵၢင်ႉထႅင်ႈ သူၸဝ်ႈပႂ်ႉတူၺ်း။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၵူၼ်းၵေႃႉၼႆႉၼႆႉ လၢႆးလိင်ႉ လၢႆးလိင်ႉ လိင်ႉတႂ်ႈလိင်ႉၼိူဝ် လၢႆးၶိုၼ်ႈလၢႆးလူင်း ၽႅၼ်ၵၢၼ်လၢႆးႁႃၵိၼ် တွၼ်ႈတႃႇလဵင်ႉတွင်ႉသႆႈမၼ်းၼၼ်ႉ ၽၢၵ်ႇထိုင်ပေႃႈမႄႈၵူၼ်းမိူင်း ထတ်းသၢင်တူၺ်း တႅမ်ႈဝႆႉ ႁၢင်ႈႁႅၼ်းဝႆႉ ႁၼ်တီႈလႂ်ယူႇတီႈၼၼ်ႈ ၽင်ပႅတ်ႈလႄႈ။ ၵွပ်ႈပိူဝ်ႈဝႃႈ မၼ်းမီးတၢၼ်ႇၽေႃးၽႅၼ် တွၼ်ႈတႃႇၽႅၼ်ႇလိၼ် တွၼ်ႈတႃႇၵူႈၵေႃႉ။ ပေႃးဝႃႈပဵၼ်ၵူၼ်းမီးပၢႆးဝူၼ်ႉပၢႆးပိၺ်ႇၺႃႇၼႆႉ ၵၢၼ်တီႈဝႃႈ သႄႉၼႄးတပ်ႉသိုၵ်းၸုမ်းၼၼ်ႉ သႄႉၼႄး RCSS သႄႉၼႄးၶူဝ်းၶဵဝ် တပီႇ ဢၢႆႈ SSPP ၸိူဝ်းၼၼ်ႉ ၸိူဝ်းၼၼ်ႉ မၼ်းတေဢမ်ႇၵိူတ်ႇၶိုၼ်ႈမႃးလူး။ ပေႃးဝႃႈပဵၼ်ၵူၼ်းႁဵတ်းၵၢၼ်ဝၢၼ်ႈမိူင်းၸႅတ်ႈၸၢင်ႇၼႆႉ မၼ်းတေၸႂ်ႉပၢႆးဝူၼ်ႉပၢႆးပိၺ်ႇၺႃႇ ဢဝ်လွင်ႈၽဵင်ႇပဵင်း သိုၵ်းၵေႃႈမိူၼ်ၼင်ႇၵူၼ်းမိူင်း ၵူၼ်းမိူင်းၵေႃႈလုၵ်ႉတီႈသိုၵ်းမႃး လွင်ႈပေႉၵိၼ်လူလႃႈတၢႆၵူၼ်းမိူင်းၼႂ်းမိူင်းတႆး မၼ်းတေလႆႈလၢတ်ႈမူတ်း။ ၵွပ်ႈပိူဝ်ႈၼၼ် မၼ်းလၢတ်ႈမူတ်းၼႆႉ မၼ်းဢဝ်ပုၼ်ႈၽွၼ်းလႆႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ မၼ်းလႆႈၵိၼ်ၼွၵ်ႈလႅၵ်ႈမၼ်းၼႃႇ မၼ်းၵိၼ်ငိုၼ်းဝႃႉ ရၶႃး ဝၢၼ်ႈႁႆးဢႃႈ ပႆႇပေႃး ပႆႇပဵင်းပေႃးၸႂ်ၵေႃႈ မႆႈလႆႈၵိၼ်။ ပေႃးမၼ်းႁူႉၸၵ်းဢူၺ်းလီမၼ်း တပ်ႉသိုၵ်း WS ၵေႃႈ မႆႈလႆႈၵိၼ်ငိုၼ်းလိူၼ်တၢင်းပၢင်သၢင်းထႅင်ႈ။ ပေႃးၵိၼ်ငိုၼ်းလိူၼ်တၢင်းပၢင်သၢင်းလႄႈ ပႆႇပဵင်းပေႃးၸႂ်ၵေႃႈ မႆႈလႆႈၵိၼ်ငိုၼ်းမဵဝ်းလၢႆ ၵိၼ်ငိုၼ်းမဵဝ်းလၢႆၵေႃႈ မႆႈလႆႈၽိုၼ်ႉ တေဢဝ်ၶီႈတႃႈၼႃႈ ၵူႈၸၢဝ်းၶိူဝ်း တပ်ႉသိုၵ်းၵူႈမူႇၵူႈၸုမ်းဢႃႈ။ ဝၼ်းမိူဝ်ႈၼၼ်ႉမႃး ဢၼ်မၼ်းတိုၵ်ႉလဵပ်ႈႁဵၼ်းၼႂ်းတူဝ်ဝူင်း တပ်ႉသိုၵ်းၵူႈမူႇၵူႈၸုမ်းၼၼ်ႉ ယွၼ်ႉပိူဝ်ႈၼၼ်လႄႈ ၸင်ႇဝႃႈ ဝၼ်းမိူဝ်ႈၼႆႉ ၵဝ်ၶႃႈယွၼ်းၽၢၵ်ႇထိုင်ဝႃႈ ၵူဝ်သူၸဝ်ႈတူၵ်းၶႅဝ်ႈ ဢၢႆႈတူဝ်ၼၼ်ႉ ဢၢႆႈလွႆၶေႃၼၼ်ႉ ယွၼ်းၽၢၵ်ႇထိုင်ဝႃႈ ယူႇတီႈလႂ် ၵိၼ်တီႈလႂ် မတ်ႉသွႆးတႅပ်းႁူဝ်ၼႆႉ ထၢႆႇသူတ်းၼႆႉ ၵူၼ်းမိူင်းတေလႆႈႁၢမ်းၸႂ်ဝႃႈ ဝၼ်းမိူဝ်ႈၼႆႉ သိုၵ်းၸုမ်းၼႆႉ ပဵၼ်သိုၵ်းလုၵ်ႉၽိုၼ်ႉ ဢမ်ႇလူဝ်ႇၵူၼ်းသၼ်ၶတ်းတပ်ႉသိုၵ်း ဢမ်ႇလူဝ်ႇၵူၼ်းယႃႉ ၵၢၼ်ၸိုဝ်ႈသဵင်တပ်ႉသိုၵ်း ၵူႈမူႇၵူႈၸုမ်း ဢမ်ႇလူဝ်ႇၵူၼ်းယႃႉၶၢဝ်းယၢမ်းတပ်ႉသိုၵ်း ဢမ်ႇလူဝ်ႇၵူၼ်းသၼ်ၶတ်းၵၢၼ်တပ်ႉသိုၵ်း။ ဝၼ်းမိူဝ်ႈၼႆႉ ဢၼ်တေသၼ်ၶတ်းၼႆႉ ဢၼ်ၵူၼ်းမိူင်းဢွၵ်ႇမႃးလၢႆႉသူတ်းၸိူဝ်းၼႆႉ ၶႃႈလႆႈႁဵတ်းတူၺ်း ယွၼ်ႉပိူဝ်ႈဝႃႈ ဢၢႆႈတူဝ်ၼႆႉမၼ်း ဢၼ်ၵူၼ်းမိူင်းၼႆႉ မႆႈၸႂ်ၼႆႉ မႆႈၸႂ်ၵွပ်ႈပိူဝ်ႈဝႃႈ မီးမႃႁူဝ်ၼဝ်ႈ ႁၢင်ႈပုတ်းႁၢင်ႈၶၢတ်ႇၼၼ်ႉ ဢမ်ႇၶႂ်ႈမၼ်းတုမ်ႉတိူဝ်ႉ တပ်ႉသိုၵ်းၵူႈမူႇၵူႈၸုမ်း လႄႈ လဵပ်ႈႁဵၼ်း လႆႈဝူၼ်ႉဝႆႉ လႄႈ လၢတ်ႈထိုင်ပၢင်ႇဝၼ်းမိူဝ်ႈၼႆႉဝႃႈ ၵဵပ်းၶေႃးမၼ်းပႅတ်ႈလႆႈယဝ်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးတၢမ်ႇၽူဝ်းသင်ၶႃႈ။ ပေႃးဝႃႈႁဝ်းၶႃႈဢမ်ႇဝူၼ်ႉလႆႈ ပေႃးလႆႈၸိူဝ်းၼႆႉ မၼ်းတေၵိၼ်ငိုၼ်းၵူႈမူႇၵူႈၸုမ်းယဝ်ႉၵေႃႈ မၼ်းတေဢဝ်ၶီႈတႃႈၼႃႈ ၶီႈတႃႈၼႃႈၼႆႉ မၼ်းႁဵတ်းပဵၼ်ၵေႃႉ ပဵၼ်သေ ပဵၼ်ၵူၼ်းၼႆႉ မၼ်းႁဵတ်းၵေႃႉတႆး ႁဵတ်းၵေႃႉတႆးယဝ်ႉ ၵိၼ်ၼမ်ႉပႆႇပဵင်းပေႃးၸႂ် ၵိၼ်ယဝ်ႉ ဢမ်ႇႁူႉၸၵ်းယဝ်ႉ တေၵဵပ်းယဝ်ႉ ၵဵပ်းယဝ်ႉ တေၵႂႃႇၽႅၼ်ၵၢၼ်ထႅင်ႈလၢႆးၼိုင်ႈ။ သူၸဝ်ႈပႂ်ႉတူၺ်း ၼႂ်းဝၢၼ်ႈႁႆးတေမီးသင် မၼ်းတေပိုတ်ႇၽူၺ်ၼႂ်းတပ်ႉသိုၵ်းမၢၼ်ႈ မီးၸိူင်ႉႁိုဝ် မၼ်းတေလွၵ်ႇမၼ်း ပေႃးမၼ်းလွၵ်ႇမၼ်းၵေႃႈမႆႈ တပ်ႉသိုၵ်းတေၵွႆမူတ်းယဝ်ႉၶႃႈ။ တပ်ႉသိုၵ်းၵူႈမူႇၵူႈၸုမ်းၵူႈၸၢဝ်းၶိူဝ်းၼႆႉ တေလဵပ်ႈလွႆးဢႃႈ။ ယွၼ်ႉပိူဝ်ႈၼၼ် ၸင်ႇဝႃႈ ဝၼ်းမိူဝ်ႈၼႆႉ ၶႃႈယွၼ်းၽၢၵ်ႇထိုင်ဝႃႈ ဢဝ်တူဝ်မၼ်းႁႂ်ႈလႆႈၵမ်းလဵဝ်လႃႈ ၼႃႈ။ ထုၵ်ႇလႆႈတႅပ်းၶေႃးပုတ်းၵူၵ်းတႅပ်းၵၼ်ၼႃႈ။ ၵူၼ်းၵေႃႉလဵဝ်ၼႆႉ မၼ်းဢမ်ႇၸႂ်ႈဝႃႈ တွၼ်ႈတႃႇတေပူၵ်းပွင် ပေႃးဝႃႈ တပ်ႉသိုၵ်းၼိုင်ႈတပ်ႉၵေႃႈ ဢမ်ႇပဵၼ်လႆႈၶႃႈလူး။ ယွၼ်ႉပိူဝ်ႈၼၼ် ၸင်ႇဝႃႈ ၶႃႈယွၼ်းၽၢၵ်ႇထိုင်ဝၼ်းမိူဝ်ႈၼႆႉ ၵၢၼ်တီႈဝႃႈပဵၼ်ၵၢၼ်မိူင်းၼႆႉ မၼ်းဢမ်ႇၸႂ်ႈတၢင်းလဵၼ်ႈ တွၼ်ႈတႃႇၵူၼ်းယူဝ်းယူဝ်း မိူၼ်ၸိူင်ႉဝႃႈလၢတ်ႈ ဢမ်ႇမီးတီႈၵႂႃႇတီႈမႃးတီႈပႆမၼ်း မိူၼ်ၸိူင်ႉဢၢႆႈမႃးလွႆ ဢၢႆႈဢွၼ်ႇမိူင်းလွႆၶေႃၼႆႉၶႃႈၼႃႈ။ ယွၼ်ႉပိူဝ်ႈၼၼ်ၸိုင်လႄႈ ၸင်ႇဝႃႈ ၵၢၼ်ၸိူဝ်းၼႆႉၼႆႉ ဢၼ်ၵူၼ်းမိူင်းၼႆႉ လၢတ်ႈၼႄဝႃႈ မႂ်းယူႇၽၢႆႇၼၼ်ႉ ၸႂ်ႈႁႃႉ။ မိူဝ်ႈတၢင်းၼႆႉ မႂ်းဝႃႈ မႂ်းယူႇၽၢႆႇၶူဝ်းၶဵဝ်ဢေႃႈ မႂ်းဢမ်ႇလႃႇၶူဝ်းၶဵဝ်ဝႃႈ။ ၵမ်းၼႆႉ မႂ်းယူႇၽၢႆႇၶူဝ်းၶဵဝ် မႂ်းမႃးလႃႇၶူဝ်းလၢႆး မၼ်းၸႂ်ႈႁႃႉ။ ၵူၼ်းမိူင်းလဵပ်ႈႁဵၼ်းတူၺ်း။ ၽိူဝ်ႇၵမ်းၼႆႉၼႆႉ ထိုင်ၶၢဝ်းယၢမ်းမႃး ၵမ်းၼႆႉ မၼ်းၸင်ႇဝႃႈ ၵိၼ်ငိုၼ်း လိုမ်းၵုင်ႇ ၵိၼ်ၶဝ်ႈ ၵိၼ်ၶဝ်ႈပေႃႈလဵင်ႉ လိုမ်းၵုင်ႇမုၼ်ပေႃႈလဵင်ႉ၊ ၵိၼ်ၶဝ်ႈပေႃႈမႄႈၵူၼ်းမိူင်း လိုမ်းၵုင်ႇပေႃႈမႄႈၵူၼ်းမိူင်း၊ ၵိၼ်ၶဝ်ႈတပ်ႉသိုၵ်း ႁဵတ်းၵေႃႉတပ်ႉသိုၵ်း လိုမ်းၵုင်ႇမုၼ်တပ်ႉသိုၵ်း။ ယွၼ်ႉပိူဝ်ႈၼၼ် ၸင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ယႃႇပေႁႂ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ SSPP ၶဝ် တူၵ်းလွၵ်းမၼ်းပႅတ်ႈယဝ်ႉ။ ထုၵ်ႇလီ ၽႅၼ်ၵၢၼ်ပႅတ်ႈ ၸိူင်ႉၵေႃႈ ၽႅၼ်ၵၢၼ်ၶႃႈၼႃႈ။ တႅပ်းတတ်းၶေႃႈၼႆႉၵမ်းလဵဝ်။ ပေႃးဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၽႅၼ်ၵၢၼ်မၼ်းလႆႈ ပေႃးၼႆၸိုင်ၼႆၵေႃႈ ႁႂ်ႈပေႃႈမႄႈၵူၼ်းမိူင်း ၽႅၼ်ၵၢၼ်ၼႃႈ။ ပႃႇတီႇမႂ်ႇသုင်ၸိုင်ႈတႆး ၽႅၼ်ၵၢၼ်လႆႈ ႁႂ်ႈၵူၼ်းမိူင်းပၵ်းတႃတူၺ်း ၸတ်းၵၢၼ်ပႅတ်ႈၼႃႈ။ ဢၢႆႈၶႄႉၵူၼ်းၵေႃႉလဵဝ်ဢႃႈ ႁဵတ်းႁႂ်ႈၵူၼ်းမိူင်းတုၵ်ႉၶၼႆႉ။ သိုၵ်းမိူင်းတႆးၼႆႉ သိုၵ်းမိူင်းတႆးပွတ်းႁွင်ႇၼႆႉ တွၼ်ႈတႃႇလႆႈၶိုတ်းၵၢပ်ႈမီး တွၼ်ႈတႃႇမိူင်းတႆးၶေႃးလၢႆး ၽၢႆႇ SSPP ၵေႃႈ ၶိုတ်းၵၢပ်ႈလႆႈ ၸႃႉ။ သူၸဝ်ႈ ၼပ်ႉသွၼ်ႇတူၺ်းလူး မိူဝ်ႈယူႇၽၢႆႇမိူင်းထႆးၼႆႉ သဵၼ်ႈၼႄၶူဝ်းၶဵဝ်ဝႃႈ ယႃႇႁႂ်ႈၶူဝ်းၶဵဝ်ပဵၼ်ၼၼ်ပဵၼ်ၼႆ ပဵၼ်ၼၼ်ပဵၼ်ၼႆ သူမီးၸိူင်ႉၼၼ်ၸိူင်ႉၼႆ လၢတ်ႈၵႂႃႇပွင်ၵႂႃႇပဵၼ်လူင်းၵႂႃႇ ၽိူဝ်ႇယူႇၽၢႆႇၶူဝ်းၶဵဝ် သဵၼ်ႈၼႄၶူဝ်းလၢႆး မၼ်းႁဵတ်းႁႂ်ႈတႆး တပ်ႉသိုၵ်းတႆးႁဝ်းၼႆႉ ၽွမ်ႉႁူမ်ႈၵၼ်လႆႈ၊ မၼ်းႁဵတ်းႁႂ်ႈတႆးၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈ၊ မၼ်းႁဵတ်းႁႂ်ႈတႆးႁၵ်ႉၵၼ်လႆႈဢႃႈ။ ယွၼ်ႉပိူဝ်ႈၼၼ် မၼ်းပဵၼ်ၵူၼ်းၼႆႉ ယႃႉႁႂ်ႈတႆး တႃႇႁၢႆလႆႈငႃႈၵၼ်ပႅတ်ႈၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ၵူၼ်းၼႆႉႁႃ သုမ်းတုမ်ႁႂ်ႈၵူၼ်းႁဝ်းၼႆႉ ၶဝ်ႈၸႂ်ၵၼ် လွင်ႈပၢႆးဝူၼ်ႉပၢႆးပိၺ်ႇၺႃႇၼႃႇ ႁႂ်ႈပေႃးလႆႈၶိုၵ်ႉၶႅမ်ႉ မၼ်းၸႂ်ႈၸိူင်ႉၼၼ်ၶႃႈလူး။ မၼ်းပဵၼ်ၵူၼ်းယႃႉ ၼႂ်းတူဝ်ဝူင်ႈတႆး ႁႂ်ႈႁဵတ်းႁႂ်ႈတႆးၶဝ်ႈၸႂ်ၽိတ်းၵၼ်ၼႆ ပၢင်ၵၼ်ၶိုၼ်း။ မၼ်းႁဵတ်းႁႂ်ႈတႆးႁဝ်းၼႆႉ တပ်ႉသိုၵ်းတႆးႁဝ်းၼႆႉ ဢမ်ႇၶိုၼ်ႈယႂ်ႇ၊ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇၶိုၼ်ႈယႂ်ႇ၊ ႁဵတ်းႁႂ်ႈၵူၼ်းမိူင်းၼႆႉ ဢမ်ႇႁၼ်ထိုင်ၵႃႈၶၼ်တပ်ႉသိုၵ်းႁဝ်း တင်းသွင်ၽၢႆႇၶႃႈလူးၼႆ ဝၼ်းမိူဝ်ႈၼႆႉ။ တေႃႇၸႂ်ၶႃႈ ဝၼ်းမိူဝ်ႈၼႆႉ ၵူၼ်းႁဝ်းၼႆႉ ထၢင်ႇၶဝ်ႈၸႂ်ၽိတ်း တပ်ႉသိုၵ်းၶူဝ်းၶဵဝ်ပႅတ်ႈယဝ်ႉၼၼ်ႉၼႃႇ ဢမ်ႇသူၼ်ၸႂ်ၶႃႈလူး။ ၵဵပ်းၵူၼ်းမိူင်းၵေႃႈ ပဵၼ်ၸိူင်ႉၼႆ မႃးၸိူင်ႉၼႆ မီးၸိူင်ႉၼႆ ပၢႆႈမူတ်းၼၼ်ႉၼႃႇ။ မႃးၵဵပ်း တေဝႃႈ ၽၢႆႇၶူဝ်းလၢႆးၵေႃႈ ၵဵပ်းၵေႃႈ ပၢႆႈမူတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းႁဵတ်းႁႂ်ႈ တပ်ႉသိုၵ်းတႆး တင်းသွင်ၽၢႆႇၼႆႉ ဢမ်ႇၶိုတ်းၵၢပ်ႈလႄႈ ဢမ်ႇထိုင်ယိူင်းမၢႆ ၸိူင်ႉပိူၼ်ႈလႆႈၼၼ်ႉၼႃႇ။ ၸွင်ႇဝႃႈ လဵပ်ႈႁဵၼ်းၶေႃႈၼႆႉၼႆႉ ၸွင်ႇဝႃႈ တၢင်းၼွၵ်ႈမၼ်း ဢၢတ်ႇၸႃႇမီးၽႅၼ်ၵၢၼ် တၢင်းၼွၵ်ႈမၼ်း လႆႈၸွႆႈလိူဝ်မၼ်းမႃးယဝ်ႉၼႆ ၼင်ႇႁိုဝ်တႆးၼႆႉ တေဢမ်ႇလႆႈၶိုၼ်ႈယႂ်ႇၶိုၼ်ႈသၢင်ႈလႆႈၼၼ်ႉ မၼ်းတိုၼ်းမီးလၢႆးလၢႆး ၶွင်ၵိၼ်ၶွင်မၼ်း တွၼ်ႈတႃႇတေသတ်းသႂ်ႇမၼ်းၼၼ်ႉ ဢၢႆႈၶေႃၼႆႉ ဢၢႆႈတႆး ဢၢႆႈမၢဝ်ႇလႆႈၶေႃၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶႃႈလဵပ်ႈႁဵၼ်းၵဵမ်းၵၢၼ်မိူင်းၼႆႉ တႆးႁဝ်းၼႆႉ ထုၵ်ႇလီၽွမ်ႉၵၼ်။ ႁဵတ်းသင်ၼႆ မိူင်းတႆး 50 ၵႄႈဝဵင်းၼႆႉ ႁႃႉ ဢမ်ႇၽွမ်ႉၵၼ်လႆႈ ႁဵတ်းသင်လႃႇၼႆ။ ၵွပ်ႈပိူဝ်ႈဝႃႈ မီးမႃႁူဝ်ၼၢဝ်တူဝ်လဵဝ် ႁဵတ်းသင်ဝႆႉၵႃႈၶၼ် မွၵ်ႇၵႃႈႁိုဝ် ၶဝ်ဝႃႈၼႆ။ ဢၼ်ၵူၼ်းမိူင်းၼႆႉ ဝႆႉၵႃႈၶၼ် မိူၼ်မႃႁႃႉ မိူၼ်မႅဝ်းႁႃႉၼႆ ပေႃးမႃးထတ်းသၢင်တူၺ်းလူး ပေႃးဢမ်ႇမီးၵူၼ်းမိူင်းၼႆ တေလႆႈမီးသိုၵ်းႁႃႉ၊ ပေႃးဢမ်ႇမီးလွင်ႈငိုၼ်းၸူၵ်းငိုၼ်းၸၢႆႇ ပေႃးဢမ်ႇမီးၵူၼ်းမိူင်း တေလႆႈမီးငိုၼ်းလဵင်ႉလုၵ်ႈၼွင်ႉ တေပႄႉလႆႈႁႃႉၼႆ ပဵၼ်လႆႈၶႃႈလူး။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ လူဝ်ႇလႆႈထတ်းသၢင်ၶဝ်ၼႆႉ ၵၢၼ်ၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ယႃႉ တပ်ႉသိုၵ်းတင်းသွင်ၽၢႆႇ ယႃႉပေႃႈမႄႈၵူၼ်းမိူင်း ၵၢၼ်သႃႇသၼႃႇထႅင်ႈၶႃႈၼႃႇ။ ၼႆႉၸင်ႇဝႃႈ ပေႃးတေဝႃႈ ၵႂႃႇယဝ်ႉမၼ်းလႄႈၼႆ မၼ်းၸႂ်ႈယဝ်ႉလၢႆလၢႆၶႃႈလူးၼႃႇ။ သိုၵ်းတႆးႁဝ်းတင်းသွင်ၽၢႆႇလႆႈသုမ်း သိုၵ်းၵူႈမူႇၵူႈၸုမ်းၵူႈၸၢဝ်းၶိူဝ်းၵေႃႈ လႆႈသုမ်းၼႂ်းပၢင်တိုၵ်းတႆးတေႃႇတႆး သုမ်းၼႂ်းၶၢဝ်းယၢမ်းပၢင်တိုၵ်းတႆးတေႃႇတႆးလႄႈ ၵူႈၸၢဝ်းၶိူဝ်းၼႆႉ ၶဝ်ႈၸႂ်ၽိတ်းၵၼ်ထႅင်ႈ။ တႆးႁဝ်းၵေႃႈ ၶဝ်ႈၸႂ်ၽိတ်းၸွမ်းတႆးထႅင်ႈ ၵူႈၸၢဝ်းၶိူဝ်းၵေႃႈ ၶဝ်ႈၸႂ်ၽိတ်းထႅင်ႈဝႃႈ တႆးၼႆႉ ဢီႈသင်ၼႆႉ မိူင်းလၵ်းမိူင်းတႆးဢႃႈ ပၢင်ၵၼ်လီလီ ၵွပ်ႈပိူဝ်ႈဝႃႈ မၼ်းမီးၼွၼ်ၼိူဝ်ႉၼိူဝ်ႉလႄႈ ဢၢႆဢွၼ်ႇ မိူဝ်ႈၼႆႉၶေႃၼႆႉၼႃႇ ၸင်ႇဝႃႈၶႃႈဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉၵေႃႈၼႃႇ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ သွင် ႁႂ်ႈတတ်းသိၼ်ၸႂ်လႃႈ ဝႃႈတေၽႅၼ်ၵၢၼ်ၸိူင်ႉႁိုဝ်ၼႃႇ မၼ်းယူႇမိူင်းတႆးဝႃႈ ငႅမ်ႉငႅမ်ႉၼႆ ၵူၼ်းမိူင်းၼႆႉ မၼ်းတေဝႃႈ ဢမ်ႇႁူႉၶိုတ်းတၼ်းၶၢဝ်းယၢမ်းဝႃႈ ၵဵမ်းၵၢၼ်မိူင်းဝၼ်းမိူဝ်ႈၼႆႉ ၽူႈယႂ်ႇၵူၼ်းလူင် တႆးၼႆႉ တၢႆလၢႆၵေႃႉလၢႆၸဝ်ႈဢႃႈ။ ၵူၼ်းမိူင်းၼႆႉ ပဵၼ်ၼႂ်းပၢင်တိုၵ်းၸိူဝ်းၼႆႉ တၢႆၵႂႃႇဢေႃႈ။ သိုၵ်းတႆးတေႃႇသိုၵ်းတႆးယိုဝ်းၵၼ် ၵွပ်ႈပိူဝ်ႈၽႂ် ယွၼ်ႉပိူဝ်ႈမႂ်းၼႆႉ သူပ်းမႂ်းမိူၼ်ယူႇလူး။ သဵၼ်ႈၼႆႉၶူဝ်းၶဵဝ် သဵၼ်ႈၼႆႉၶူဝ်းလၢႆး တင်းဝၼ်းတင်းၶိုၼ်းၼႆႉ ၵဝ်ၶႃႈဝႃႈတႄႉ မၼ်းၸႂ်ႈမဵဝ်းဝႃႈၼၼ်ၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်မိူင်းၸႅတ်ႈၸၢင်ႇၼႆ သူၸဝ်ႈထတ်းသၢင်တူၺ်း တႆးႁဝ်းၼႆႉ ၵူႈမိူင်းၵူႈၸႄႈဝဵင်း ဢမ်ႇဝႃႈ ၵူႈၵေႃႉ တဵမ်ၼွၵ်ႈမိူင်းၼႂ်းမိူင်းၼႆႉ ၶႂ်ႈတႆးၽွမ်ႉၵၼ်ၼေႃႈ၊ ႁႂ်ႈပဵၼ် တႆးၼႆႉ ပဵၼ်ပီႈၼွင်ႉၵၼ်မူတ်းလူး၊ တေႁႂ်ႈပဵၼ်ၵူၼ်းႁိူၼ်းလဵဝ်ၵၼ်လူး၊ တေႁႂ်ႈတႅၵ်ႈငၢင်ႈၵၼ် တေႁႂ်ႈၶႃႈၵၼ်တၢႆတီႈၼႆႈၵေႃႈ မၼ်းပဵၼ်လႆႈၶႃႈလူး။ ၸႂ်ႈၶႃႈ။ လွင်ႈၽွၼ်းလီၼႆႉ ၵူႈၵေႃႉတိုၼ်းၶႂ်ႈလႆႈ မီးလွင်ႈသုၼ်ႇလႆႈသုၼ်ႇပဵၼ် လွင်ႈထၢင်ႇႁၢင်ႈ လွင်ႈယူႇသဝ်းၵိၼ်သၢင်ႈ လွင်ႈတႃႇတေၵတ်းယဵၼ် တွၼ်ႈတႃႇမိူင်းတႆး မိူဝ်းၼႃႈၼၼ်ႉ တိုၼ်းမီးၶႃႈၼႃႇ။ ဢၼ်ၼၼ်ႉ မၼ်းၸႂ်ႈၸိူင်ႉၼၼ်ၶႃႈၼႃႇ။ ၸႂ်ႈၶႃႈ။ ၵၢၼ်တီႈသၼ်ၶတ်း လွင်ႈဝႃႈတေၵဵပ်းသိုၵ်း ၸိူင်ႉၼၼ်ၸိူင်ႉၼႆ မၼ်းမၢၼ်ႇမႅၼ်ႈယူႇ ၶႂ်ႈလၢတ်ႈၼႆႉၼႃႇ။ ဢၼ်ၵူၼ်းမိူင်းသၼ်ၶတ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းၼႆႉ ဢမ်ႇၶႂ်ႈၵူၼ်းမိူင်းၼႆႉ ၵႂႃႇႁဵတ်းၶိူင်ႈမိုဝ်းပိူၼ်ႈ ၶၢဝ်းယၢမ်းတႆးႁဝ်းၼႆႉ တိုၵ်ႉတူၵ်းလွၵ်းပိူၼ်ႈၼႆႉ ၵႂႃႇၵဵပ်းလုၵ်ႈမေးတႆး ၶိုၼ်းဝႃႈယိုဝ်းတႆးတၢႆ တီႈၼႆႈ မၼ်းလူႉသုမ်းၽႂ် မၼ်းသုမ်းၽႂ် သုမ်းတႆးႁဝ်းၼႆႉၵူၺ်း ၸႂ်ႈၸႂ်ႈဢႃႈ။ ဢၼ်တႆးလႆႈပၢႆႈၸိူင်ႉၼႆ မၼ်းယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈတႆးႁဝ်းၼႆႉ ဢမ်ႇၶႂ်ႈႁႂ်ႈတႆးၼႆႉ ၵႂႃႇယိုဝ်းတႆးတၢႆၶိုၼ်းဢႃႈ။ တႄႉမႂ်းၵွင်ႉၸႂ် ဢၼ်ဝၼ်းမိူဝ်ႈၼႆႉ ဢၼ်မႂ်းမႃးယိုဝ်းတႆးၸိူင်ႉၼႆၼႆႉ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈမႂ်းဢႃႈ ယွၼ်ႉပိူဝ်ႈပေႃႈမႂ်းၵေႃႈလႄႈ ဢၢႆႈမဵဝ်းလၢႆဢႃႈ ထၢမ်မႂ်းလၢတ်ႈမႂ်းလူး ၼႆႉၼႃႇ ၼႃႇ ယွၼ်းၽၢၵ်ႇထိုင်မႂ်းၼႃႇ ဢၼ်ၼႆႉၼႃႇ မႂ်းပေႃးလႆႈဢႃႈ ပေႃးမႂ်းပေႃးၼႃႇ မႂ်းပႂ်ႉတူၺ်းဢႃႈ ၼႃႇ ၽႅၼ်ၵၢၼ်မၼ်းမိူဝ်ႈၼႆႉ ၵႂႃႇပူၼ်ႉမႃး တီႈဝႃႈ ၼႃးၵွင်းမူး မီးတပ်ႉသိုၵ်းဝႃႉ ပႃႇပူႇၶႅမ်ၸိူဝ်းၼႆႉ မီးၽႂ်လၢႆလၢႆၼႆ သိုၵ်းဝႃႉလၢႆလၢႆၵေႃႈမႆႈ ထႆးၼႆႉ ၸႂ်ႉသိုၵ်းဝႃႉထွႆ သိုၵ်းဝႃႉ လူဝ်ႇလႆႈပွင်ႇၸႂ်ၼႃႇ ၶေႃႈၼႆႉ ဢၢႆႈတႆးမိူဝ်ႈလႂ် ၶေႃႈၼႆႉ မၼ်းတေမီးတိုဝ်ႉတၢင်းၸိူဝ်းလၢႆလၢႆ လၢႆတၢင်း ဢၢႆႈသွႆႈၶမ်းသႅင်ထဝ်ႈမႂ်းၼႃႇ ၼႃႇ။ ၶဝ်တေၽႅၼ်ၵၢၼ်သင်လၢႆလၢႆ သူၸဝ်ႈပႂ်ႉတူၺ်း။ ၶႃႈဝႃႈတႄႉ ယွၼ်းၽၢၵ်ႇထိုင်တပ်ႉသိုၵ်းဝႃႉ WBS ၽႅၼ်ၵၢၼ်ပႅတ်ႈလႄႈ ၼႃႈ။ ၼႆႉ တေဢမ်ႇလႆႈသုၵ်ႉသၵ်ႉ တေဢမ်ႇလႆႈဝုၼ်ႈဝၢႆးသင် တေဢမ်ႇလႆႈမီးလွင်ႈၵၢၼ်ၸေးၼႄၵၼ် ၽၢႆႇၼၼ်ႉၽၢႆႇၼႆႉ။ တေႁဵတ်းၵၢၼ်တပ်ႉသိုၵ်းၵေႃႈ တေလႆႈလွတ်ႈလႅဝ်း တေလႆႈသိုၵ်းတႆးၵေႃႈ ၵူႈၸုမ်းၵူႈၸဝ်ႈၶိူဝ်း တေလႆႈထၢင်ႇႁၢင်ႈလွင်ႈ ဢုပ်ႇဢူဝ်းတိုင်ပၢင်ၵၼ် ၵၢၼ်ၸိူဝ်းၼၼ်ႉ။ ဢၼ်ၼႆႉ တပ်ႉသိုၵ်းၵူႈမူႇၵူႈၸုမ်းၵေႃႈ ၵူႈၶဝ်ႈၸႂ်ၽိတ်းတႆး ဢၢႆႈၵေႃႉၵေႃႈ ယူႇၼႂ်းၵၢင်သူ ဢၢႆႈသႄႉၼႄႉ မႅၼ်ႈႁီမႅၼ်ႈတႅတ်ႈ ဢၢႆႈလႃႈ လွင်ႈလႆႈလႃႈ လႆႈၵူၼ်းလႆႈႁူဝ်ၸိူဝ်းၼၼ်ႉ သူၸဝ်ႈတေ မဝ်မၼ်းၵေႃႈ ဢမ်ႇပဵၼ်လႆႈၶႃႈလူး။ ယႃႇသမ်ႉ သူၼ်းၵူၼ်းသူ လႆႈလၢတ်ႈလီလီၼႃႇ။ ယႃႇ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵူၼ်းၵေႃႉလဵဝ် ဢမ်ႇဢဝ်လႆႈႁႃႉၼႆ ၶဝ်ဝႃႈ တပ်ႉသိုၵ်း ပေႃးသိုၵ်းဝႃႉ ဢမ်ႇဢဝ်လႆႈ ၶိုဝ်းဝႃႈ ၺႃးမႃး ပေႃးဢမ်ႇဢဝ်တၢႆ လႆႈမူတ်းလႄႈ ၶေႃႈလႆႈ။ တပ်ႉသိုၵ်းဝႃႉ WBS မၢႆၼိုင်ႈ ဢဝ်တၢႆပႅတ်ႈ လႆႈမူတ်းလႄႈ ၶေႃႈ။ သွင် တပ်ႉသိုၵ်းၵူဝ်းၵၢင်ႉ ဢဝ်တၢႆပႅတ်ႈလႄႈ။ သၢမ် တပ်ႉသိုၵ်း WBS TNLA။ သီႇ SSPP မႃးပုၼ်ႈၽွၼ်းလႆႈၵေႃႈ တပ်ႉသိုၵ်း သၢမ်မူႇသၢမ်ၸုမ်းၼႆႉ မီးပုၼ်ႈၽွၼ်း ဢဝ်လႆႈဝႆႉၼေႃႈ။ ၸမ်ပဵၼ်လႆႈ မီးပၼ်ႁႃၼႆ ၶွၵ်ႈၵဵတ်ႇၵၼ် ၶွၵ်ႈၵဵတ်ႇၵၼ်ၵႂႃႇ ၶွၵ်ႈၵဵတ်ႇၵၼ်မႃးၼႆႉ မၼ်းငၢႆႈၶၼၢတ်ႇၼၼ်ႉၼႃႇ မၼ်းငၢႆႈမွၵ်ႈၼၼ်ႉၶႃႈ။ ယႃႇ ၸင်ႇဝႃႈ ၶႃႈဝႃႈၼၼ်ႉ မၼ်းထုၵ်ႇလီၽႅၼ်ၵၢၼ်ဝႆႉယဝ်ႉ။ သွင် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ ၵၢၼ်တိုၵ်းသူၼ်း ၵၢၼ်မိူင်း ဢွၵ်ႇလၢႆးၵၢၼ်မိူင်း ဢီႈသင်ၵေႃႈယဝ်ႉ ၵူႈပၢႆးပၢႆး ၵူႈလၢႆးလၢႆး တွၼ်ႈတႃႇပၢႆးပိင်ႇၺႃႇ တွၼ်ႈတႃႇလဵပ်ႈႁဵၼ်း ၵဵမ်းၵၢၼ်မိူင်း လႄႈ ၼၵ်ႉၶၢဝ်ႇၵၢၼ်မိူင်း ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈၼၼ်ႉ မၼ်းတေပဵၼ်တွၼ်ႈသွၼ် တွၼ်ႈတႃႇလုၵ်ႈလၢၼ်တႆး တွၼ်ႈတႃႇၼွင်ႉတႅၼ်းၶိူဝ်းတႆး တွၼ်ႈတႃႇသိုပ်ႇယၢင်ႈၵႂႃႇမိူဝ်းၼႃႈၼၼ်ႉ မၼ်းၸိူင်ႉၼင်ႇဝႃႈ တႅမ်ႈၶွမ်းမႅၼ်ႉၶိုၼ်ႈမႃး မၢင်ၸိူဝ်းႁၼ်လီၵေႃႈမီး မၢင်ၸိူဝ်းဢမ်ႇႁၼ်လီၵေႃႈမီး မၢင်ၸိူဝ်းၵူၼ်းတီႈဢမ်ႇပႆႇမႃးယၢမ်ႈငိၼ်း လႄႈ ဢမ်ႇယၢမ်ႈႁူႉလွင်ႈပၢႆးလဵပ်ႈႁဵၼ်းၵဵမ်းၵၢၼ်မိူင်း လႄႈ ဢမ်ႇယၢမ်ႈႁူႉ ဢမ်ႇယၢမ်ႈငိၼ်း လႄႈ မႃးၶွမ်းမႅၼ်ႉၶိုၼ်ႈမႃး လွင်ႈႁုၵ်ႉႁၢႆႉၵေႃႈတေမီး ၵွပ်ႈပိူဝ်ႈဝႃႈ ပႆႇယၢမ်ႈႁူႉ ပႆႇယၢမ်ႈငိၼ်းၵေႃႈမီး။ ပေႃးတေဝႃႈ ဢဝ်တၢင်းၽိတ်းၵၼ် ၼႂ်းၶွမ်းမႅၼ်ႉ ၸိူင်ႉဢၢႆႈဢူးလၢႆး ပႅမ်ႇလူင်ၼၼ်ႉ လၢတ်ႈမႃးၼႆႉ ပေႃးၶွမ်းမႅၼ်ႉၼႆႉ ပႃးသူ မီးသင်တၢင်းၽိတ်းၼႆ ပႆႇၸႂ်ႈၶႃႈ ပႆႇၸႂ်ႈၵေႃႈၼႆ ပႆႇၸႂ်ႈ ၵၢၼ်တီႈဝႃႈ လဵပ်ႈႁဵၼ်း ပႆႇမီးတၢင်းႁူႉ ပေႃးလၢတ်ႈၶေႃႈၵႂၢမ်းမူတ်းၼႆ ဝၼ်းမိူဝ်ႈၼႆႉ တေလွၼ်ႉၵႅၼ်ႇ လၵ်းထၢၼ်မၼ်း သၢၵ်ႈသေႇမၼ်း လွၼ်ႉၵႅၼ်ႇမၼ်း တေလၢတ်ႈၼႄ ၽၢၵ်ႇထိုင်ၼႃႇ ဝႃႈ လွၼ်ႉၵႅၼ်ႇမၼ်းၼႆႉ တွၼ်ႈတႃႇ ၼေႃႇတႅၼ်းၶိူဝ်း လွင်ႈၵၢၼ်မိူင်းႁဝ်း တိုၵ်ႉမီးၶၢဝ်းယၢမ်း ဢူဝ်းၵၢတ်ႇ လၢႆႉသူတ်း ၼၵ်ႉၶၢဝ်ႇၵၢၼ်မိူင်း ဢီႈသင်ယဝ်ႉ ႁဵၼ်းၵၢၼ်လိၵ်ႈလၢႆး ဢီႈသင်ၵေႃႈယဝ်ႉ ၽႃႇသႃႇ ဢီႈသင်ၵေႃႈယဝ်ႉ ၶၢဝ်းယၢမ်းၼၼ်ႉ လၢႆႉသူတ်းၵေႃႈယဝ်ႉ ၵၢမ်ႇၶွမ်းမႅၼ်ႉၼႂ်းပိူၼ်ႈၵေႃႈယဝ်ႉ မၼ်းတေထုၵ်ႇတေမႄး တေလီတေၸႃႉၵေႃႈယဝ်ႉ မၼ်းမီးၶၢဝ်းယၢမ်း မၼ်းမီးသုၼ်ႇလႆႈသုၼ်ႇပဵၼ် မၼ်းမီးသုၼ်ႇလႆႈသုၼ်ႇပဵၼ်ၶွင်မၼ်း မၼ်းႁူႉ မၼ်းၵေႃႈၶွမ်းမႅၼ်ႉၶိုၼ်ႈမႃး။ ၵူၼ်းတီႈလၢတ်ႈၸိူင်ႉၼၼ် ပေႃးဝႃႈမၼ်းႁူႉၼႆ မၼ်းတေၶိုၼ်းတွပ်ႇဝႃႈ မၼ်းတေလီဢမ်ႇလီဢၼ်ၼႆႉၵေႃႈ ဝူၼ်ႉတူၺ်းလႆႈၼႃႇ။ ဢၼ်တီႈႁဝ်းလၢတ်ႈၸိူင်ႉၼႆ ပႃးမႂ်းၵေႃႉၼိုင်ႈ မၼ်းတေလႆႈထတ်းသၢင် မၼ်းတေလႆႈဝူၼ်ႉတူၺ်း ပႃးမႂ်းၵေႃႉၼိုင်ႈ တေဢွၼ်မႂ်းၶိုၼ်ႈယႂ်ႇၶိုၼ်ႈၵၢပ်ႈ ဢၼ်ၼၼ်ႉ မၼ်းဢမ်ႇၸႂ်ႈတွၼ်ႈတႃႇၵူၼ်းၵေႃႉလဵဝ်ၵူၺ်း တွၼ်ႈတႃႇၵူၼ်းၵူႈၵေႃႉ ဢၼ်ႁဝ်းတေလႆႈလၢတ်ႈ တေလႆႈၼႄ တေလႆႈဢုပ်ႇ တေလႆႈလၢတ်ႈ တေလႆႈသင်ႇလၢင်းၸိူင်ႉၼႆ ပႃးၵူႈၵေႃႉၼၼ်ႉၼႃႇ မီးပုၼ်ႈၽွၼ်း မီးၶၢဝ်းယၢမ်း မီးပုၼ်ႈၽွၼ်း မီးသိတ်ႉ ၼေႃႈ မီးလွင်ႈထၢင်ႇႁၢင်ႈ လႄႈ ဢုပ်ႇလွတ်ႈလွတ်ႈလႅဝ်းလႅဝ်း မီးလွင်ႈထၢင်ႇႁၢင်ႈ ၶႂ်ႈႁူႉ ၶႂ်ႈငိၼ်း ၶႂ်ႈထွမ်ႇ လွင်ႈၽိတ်းလွင်ႈထုၵ်ႇ တွင်ႈထၢမ်ၵၼ် ၶဝ်ႈၸႂ်ၵၼ် လွင်ႈလႆႈ လွင်ႈၵႄႈၶႆ လွင်ႈၽိတ်းလွင်ႈလီၼၼ်ႉ မၼ်းတိုၼ်းလႆႈဢုပ်ႇၵၼ်။ ပေႃးဝႃႈမီးလွင်ႈလီလၢႆလၢႆ ပေႃးဢမ်ႇမီးလွင်ႈထုၵ်ႇ လွင်ႈၽိတ်းလွင်ႈထုၵ်ႇ ၶဝ်ၵေႃႈဢမ်ႇၸမ်ပဵၼ်လႆႈမႃးဢုပ်ႇ။ ၵွပ်ႈပိူဝ်ႈၼၼ် မၼ်းမီးလွင်ႈၽိတ်းလွင်ႈထုၵ်ႇ ၶဝ်ၵေႃႈၸင်ႇလႆႈ တေလႆႈမႃးဢုပ်ႇ တေလႆႈမႃးလၢတ်ႈ တေလႆႈမႃးၵႄႈၶႆမၼ်း တေလႆႈမႃးသပ်းလႅင်းၼႄမၼ်း တေလႆႈမႃးၵႄႈၶႆ ပဵၼ်ၶၼ်ႈပဵၼ်တွၼ်ႈ ပဵၼ်မဵဝ်းပဵၼ်လွင်ႈပဵၼ်ဢၼ် တေလႆႈႁူႉ တေလႆႈငိၼ်းဝႃႈ ဢၼ်ၼႆႉၽိတ်း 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 ႁဝ်းၶႃႈတေလႆႈၵႄႈၶႆၵၼ်။ မိူဝ်ႈတႅမ်ႈမႃးၽိတ်းယဝ်ႉၼႆၵေႃႈ ဢမ်ႇဝႃႈမႂ်းၽိတ်း ၵူၺ်းၵႃႈ မႂ်းဢမ်ႇႁူႉၼႆ မႂ်းတႅမ်ႈမႃး တေလႆႈၵႄႈၶႆမႂ်းၼႆ ပေႃးတေဢမ်ႇၽိတ်းၼၼ်ႉ မႂ်းထွမ်ႇတူၺ်း မႂ်းဝူၼ်ႉတူၺ်း မႂ်းထတ်းသၢင်တူၺ်း လွင်ႈၵၢၼ်ၸိူဝ်းၼႆႉ မၼ်းမီးလွင်ႈသုၼ်ႇလႆႈသုၼ်ႇပဵၼ်ၵူႈၵေႃႉ။ ဢၼ်ၼႆႉ ထတ်းသၢင်တူၺ်းၼႃႈ။ ပေႃးတေဝႃႈ ၶွမ်းမႅၼ်ႉပၼ်ပိူၼ်ႈဢၼ်ၼၼ်ႉ ၼၼ်ႉမၼ်းၽိတ်းယဝ်ႉ လႃႇပိူၼ်ႈမၼ်းၽိတ်းယဝ်ႉၼႆ လွင်ႈလႃႇ ပေႃးဝႃႈမၼ်းလႃႇ မၼ်းလႃႇဢမ်ႇလႃႇ ပေႃးယူႇမၼ်းတီႈ မၼ်းယူႇတီႈၵူၼ်းႁဝ်း ၵွပ်ႈပိူဝ်ႈမၼ်းႁူႉၼႆ မၼ်းၸင်ႇလႃႇမႃး တေႃႇၸႂ်ႈ။ ပေႃးဝႃႈပဵၼ်ၵူၼ်းၼႆ မၼ်းႁူႉၼႆ မၼ်းလႃႇၶႃႈလူး တေႃႇၸႂ်ႈၶႃႈၼႃႈ။ ၸင်ႇဝႃႈ ႁဝ်းၶႃႈၼႆႉ တေလႆႈလႅၵ်ႈလၢႆႈပၢႆးဝူၼ်ႉပၢႆးပိင်ႇၺႃႇ လွင်ႈတၢင်းႁူႉၵၼ် ၸွင်ႇၸႂ်ႈၶႃႈ။ လႅၵ်ႈလၢႆႈပၢႆးဝူၼ်ႉၵၼ် လွင်ႈဢုပ်ႇလွင်ႈလၢတ်ႈ လွင်ႈပၢႆးဝူၼ်ႉၵၼ် ပၢႆးပိင်ႇၺႃႇၵၼ် ဢၼ်ၼႆႉၼႃႈ။ ဢမ်ႇၸႂ်ႈဝႃႈ ၵေႃႉၼၼ်ႉလႆႈၶွမ်းမႅၼ်ႉပၼ်ၵၼ် ဢၼ်ၼၼ်ႉလႆႈ မၼ်းတေမီး မၼ်းတေၽိတ်း မၼ်းတေၺႃးတၢမ်ႇၸွမ်းမၼ်းၼႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼိုင်ႈၵေႃႉၼႆႉ လၢတ်ႈၵႂၢမ်းမၼ်းၼႆႉ ၸိူင်ႉဢၢႆႈဢူးလၢႆးၼႆႉ ပႆႇၶိုတ်းၵၢပ်ႈၶႃႈ ပႆႇၶိုတ်းၵၢပ်ႈ ႁၼ်ပုၼ်ႈသုၼ်ႇတူဝ်ၵိူၼ်းပႆ ႁၼ်ၵႄႇတူဝ်ပိူၼ်ႈႁွင်ႉ ပၼ်ၶွမ်းမႅၼ်ႉ ၶွမ်းမႅၼ်ႉလႆႈ လၢတ်ႈလႆႈ မၼ်းၸႂ်ႈမဵဝ်းၵၼ်ၼေႃႈ။ ၵူၼ်းႁဝ်းၼႆႉ ၶႂ်ႈပိူၼ်ႈႁူႉၸၵ်းႁဝ်း ၶႂ်ႈပိူၼ်ႈႁူႉ လွင်ႈပၢႆးပိင်ႇၺႃႇ ၼင်ႇႁိုဝ်ၵူၼ်းတေလႆႈႁူႉ တေလႆႈၵတ်ႉၶႅၼ်ႇ တေလႆႈမီးတၢင်းႁူႉၼမ် ပၢႆးပိင်ႇၺႃႇၼမ် တေလႆႈလဵပ်ႈႁဵၼ်းၼမ် လွင်ႈမၼ်းၽိတ်းၵေႃႈႁူႉယူႇ ပေႃးဝႃႈမၼ်းၽိတ်းၼႆ ႁဝ်းၵႂႃႇသမ်ႉတိူဝ်းမၼ်းၵေႃႈ ဢမ်ႇလႆႈၵွၼ်ႇၼႃႇ။ ႁဝ်းတေလႆႈမူၼ်ႉမႄးမၼ်း။ ဢၼ်ၼၼ်ႉ မၼ်းၽိတ်းၵေႃႈ မၼ်းၽိတ်းၶေႃႈလႂ် ႁဝ်းတေလႆႈထၢမ်ၵၼ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈမႃး ဢမ်ႇၶွမ်းမႅၼ်ႉၶိုၼ်ႈမႃး ပႃးမႂ်း မႂ်းၽိတ်း ၸႂ်ႈမဵဝ်းၵၼ်ၼႃႇ။ ပေႃးတေဝႃႈၸိူင်ႉၼၼ် ပိူၼ်ႈႁဵတ်းဢွၵ်ႇမႃးယၢင်ႇ လၢႆႉသူတ်း ၾဵတ်ႉပုၵ်ႉ တိၵ်ႉတွၵ်ႉ ၸိူဝ်းၼၼ်ႉ ပိူၼ်ႈဢွၵ်ႇမႃးယၢင်ႇ ႁႂ်ႈထၢမ်လူး။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈၵူၼ်းႁဝ်းၼႆႉ မေႃလဵၼ်ႈ မေႃႁဵတ်း မေႃၸႂ်ႉ မေႃၸႂ်ႉၵေႃႈပဵၼ်ၽေး ပေႃးမေႃၸႂ်ႉၵေႃႈပဵၼ်ၽွၼ်းလီ ၵူၼ်းႁဝ်းၼႆႉ ၶဝ်ႈၸႂ်ႁႃႉ။ ၼႆႉ သမ်ႉၵႂႃႇၼႄဝႃႈ တၢင်းၽိတ်းမၼ်း ၸႂ်ႈမဵဝ်းၵၼ်ၼေႃႈ။ ၶႅၼ်းလၢတ်ႈၵေႃႈ လၢတ်ႈၶႂ်ႈဝႃႈ ထုၺ်း ၼႆၵေႃႈ ၶႂ်ႈဝႃႈတႄႉၼႃႇ မၼ်းၸႂ်ႈမဵဝ်းၵၼ်ၶႃႈၼႃႇ ၼႆၼႃႇ။ ဝၼ်းမိူဝ်ႈၼႆႉၼႃႇ မၼ်းၶိုတ်းၵၢတ်ႈ လိူဝ်သေမူႇၵူႈပွၵ်ႈၶႃႈၼႃႇ ပီႈၼွင်ႉၶဝ်။ ဢမ်ႇတၢပ်ႈလူဝ်ႇၵႂႃႇ သွၼ်လိၵ်ႈသွၼ်လၢႆးသင်ႁဝ်း တူၺ်းပိူၼ်ႈသင်ႇသွၼ်ႁဝ်း ပိူၼ်ႈဢူပ်းရူမ်းၼႄႁဝ်း ပိူၼ်ႈလၢတ်ႈၼႄႁဝ်း လွင်ႈပၢႆးပိင်ႇၺႃႇ လွင်ႈႁူႉ လွင်ႈႁဵၼ်းသင် ပိူၼ်ႈႁဵတ်းသင် ပိူၼ်ႈႁၼ်ထိုင် တႂ်ႈတႃၵမ်းသိုဝ်ႈ ဝၼ်းမိူဝ်ႈၼႆႉ သမႆမိူဝ်ႈလဵဝ်ၼႆႉ ၶိုတ်းၵၢပ်ႈၵမ်းလဵဝ်ၶႃႈ ပိူၼ်ႈႁဵတ်းပၼ်ႁဝ်းၼႆႉ။ ၵွပ်ႈပိူဝ်ႈဝႃႈၼၼ် ႁဝ်းတေလႆႈလိူၵ်ႈဢဝ် ဢၼ်လႂ်လီ ဢၼ်လႂ်ဢမ်ႇလီ။ ႁဝ်းတေလိူၵ်ႈၸႂ်ႉ ဢၼ်လႂ်လီ ဢၼ်လႂ်တေဢမ်ႇလီ ၼႂ်းၸၢတ်ႈပၢၼ်ႁဝ်း။ ဢၼ်ၼႆႉ ႁဝ်းၶႃႈၵျိူၵ်ႈၸိူင်ႉၼႆၼႆႉ။ ၵူၺ်းၵႃႈ ၵူၼ်းၵူႈၵေႃႉ ၵူႈၵေႃႉၼႆႉ ၵျိူၵ်ႈလွင်ႈၽွၼ်းလီဢမ်ႇၸႂ်ႈ၊ လွင်ႈထမ်ႇမ လွင်ႈတြႃး လွင်ႈၸွမ်းပၵ်းပိူင် ဢမ်ႇၽိတ်းလွင်ႈပၵ်းပိူင် ႁဵတ်းၵၢၼ်ႁႂ်ႈမၼ်ႈမႅၼ်ႈ ႁႂ်ႈမၼ်းၸွမ်းတြႃး သိုဝ်ႈသိုဝ်ႈယူဝ်းယူဝ်း။ ၵူၼ်းႁဝ်းၶႂ်ႈလႆႈလွင်ႈထၢင်ႇႁၢင်ႈ လွင်ႈၵျေႃႇ လွင်ႈသိူဝ်း လွင်ႈပၢႆးမၢၵ်ႈမီး လွင်ႈယူႇ လွင်ႈၵိၼ် လွင်ႈသဝ်း လွင်ႈၼွၼ်း ႁႂ်ႈၵတ်းယဵၼ် ၸႂ်ႈၶႃႈ။ ၼႆၼႃႇ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ၶွမ်းမႅၼ်ႉ ပေႃးဝႃႈလီၵေႃႈဝႃႈႁၢႆႉ ၶွမ်းမႅၼ်ႉႁၢႆႉၵေႃႈဝႃႈႁၢႆႉ ၶွမ်းမႅၼ်ႉၶိုၼ်ႈၵႂႃႇၼႂ်းၶွင်ပိူၼ်ႈ လၢႆးသူတ်းၶွင်ပိူၼ်ႈဝႃႈႁၢႆႉမူတ်းၼႆ မၼ်းၸႂ်ႈမဵဝ်းပိူၼ်ႈလူး ၸႂ်ႈၶႃႈ။ ၶႃႈထွမ်ႇတူၺ်း ဢၢႆႈလၢႆးႁူဝ်လွၵ်းၼႆႉ မၼ်းၶွမ်းမႅၼ်ႉဝႃႈ မၼ်းၶတ်းတိၼ်ၶႃႈၵႃႈ ႁႃႉ ၵၼ်ႇတေႃးၼႃႇ မၼ်းၶတ်းတိၼ်ၵူၼ်းပိူၼ်ႈဢႃႈ ၶတ်းတိၼ်ဢၼ်တီႈပိူၼ်ႈႁဵတ်း ႁဵတ်းဢွၵ်ႇမႃး ႁႂ်ႈတႆးႁဝ်းလႆႈႁူႉလဵပ်ႈႁဵၼ်း ပၢႆးပိင်ႇၺႃႇတႆးႁဝ်းမေႃလဵပ်ႈႁဵၼ်းဢႃႈ သမ်ႉၵႂႃႇၼႄဝႃႈ မႂ်းၶွမ်းမႅၼ်ႉၸိူင်ႉၼၼ်ၸိူင်ႉၼႆ မၼ်းလီဢိူဝ်ႈၼႆၼႆႉ မၼ်းၵႂႃႇၵူၼ်တိၼ် ဢၼ်တီႈပိူၼ်ႈႁဵတ်းပၼ်ႁဝ်း ႁႂ်ႈႁဝ်းႁူႉမႃးပဵၼ် ႁႂ်ႈႁဝ်းမေႃလဵပ်ႈႁဵၼ်း ႁႂ်ႈမေႃၸႂ်ႉ ႁႂ်ႈမေႃဝူၼ်ႉၼၼ်ႉၼႃႇ။ ဢၼ်ၼႆႉ ထတ်းသၢင်တူၺ်းၼႃႇ ပီႈၼွင်ႉၶဝ်။ မၼ်းမိူၼ်ၼႆ ၵွပ်ႈပိူဝ်ႈၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃမၼ်း ႁဝ်းတႄႉ ၶႃႈႁဝ်းယႃႇၸၢႆးတႄႉ ၶႂ်ႈပီႈၼွင်ႉၶဝ် ၶတ်းၸႂ်ႁႂ်ႈလဵပ်ႈႁဵၼ်း လွင်ႈဢၼ်ၶႂ်ႈလႆႈၶႂ်ႈပဵၼ် လွင်ႈၼႂ်းၸႂ် ဢူၵ်းၼႂ်းၸႂ်သူၸဝ်ႈၼၼ်ႉ ႁႂ်ႈမၼ်းလီၼႂ်းၸၢတ်ႈပၢၼ်သူၸဝ်ႈၼၼ်ႉ သူၶႂ်ႈလႆႈသင် သူၶႂ်ႈႁဵတ်းသင် တွၼ်ႈတႃႇၼႂ်းၸၢတ်ႈပၢၼ်သူ မိူဝ်ႈသူတိုၵ်ႉမီးၶၢဝ်းယၢမ်း မီးဢသၢၵ်ႈပဵၼ်ၵူၼ်းယူႇၼႆႉ ႁဵတ်းႁႂ်ႈမီးၵႃႈၶၼ် တွၼ်ႈတႃႇၵူၼ်းတင်းၼမ်။ ပဵၼ်ၵူၼ်းမႃးလႄႈ လႆႈႁဵတ်းၼမ်ႉၵတ်ႉၶႅၼ်ႇ ဢွၵ်ႇမႃးၼႄပိူၼ်ႈ။ ၶႂ်ႈၸွႆႈၵူၼ်းမိူင်းၸိူင်ႉႁိုဝ်၊ ၶႂ်ႈၸွႆႈၸိူဝ်ႉၶိူဝ်းႁဝ်းၸိူင်ႉႁိုဝ်၊ ၶႂ်ႈၸွႆႈၽႅၼ်ႇလိၼ်ဝၢၼ်ႈမိူင်းႁဝ်းၸိူင်ႉႁိုဝ်၊ ႁဵတ်းႁႂ်ႈမၼ်းပဵၼ်ၽွၼ်းလီလၢႆလၢႆ လွင်ႈၵၼ်ႉ လွင်ႈယိူၼ်ႉၵၼ်ႈ ဢူတ်းဢဝ် ႁႂ်ႈမၼ်းမီးၵႃႈၶၼ် တွၼ်ႈတႃႇမိူဝ်းၼႃႈ တွၼ်ႈတႃႇၸိူဝ်ႉၵဝ်ႇ တွၼ်ႈတႃႇပိူၼ်ႈၼၼ်ႉ ၶတ်းၸႂ်ၵၼ်လႄႈၼႃႈ။ ၵူႈၵေႃႉမီးပုၼ်ႈၽွၼ်းလႄႈ ၵူႈၵေႃႉမီးၶၢဝ်းယၢမ်းၶႃႈ။ ၾဵတ်ႉပုၵ်ႉၼႆႉ ပိူၼ်ႈၸႂ်ႈဝႃႈ ႁဵတ်းတွၼ်ႈတႃႇဝႃႈ ၵဝ်ၶွမ်းမႅၼ်ႉမႂ်းဢမ်ႇလႆႈ မႂ်းၶွမ်းမႅၼ်ႉဢၼ်ၼၼ်ႉၼႆႉဢမ်ႇလႆႈ။ မၢင်ၵေႃႉၵေႃႈဝႃႈၽိတ်းၵေႃႈမီး ဝႃႈလီၵေႃႈမီးၶႃႈ။ ပေႃးတေဝႃႈၸိူင်ႉၼၼ် ၽိတ်းၵၼ်တင်းဝၢၼ်ႈတင်းမိူင်းၶႃႈ။ ၽိတ်းၵၼ်တင်းဝၼ်းတင်းၶိုၼ်းၼႃႇ ယွမ်းဝႆႉၵႃႈၼႃႇ။ ၵေႃႈၶႃႈဢမ်ႇထိုဝ်သႃ ၶႃႈဢမ်ႇသူၼ်ၸႂ်ၵၼ်လူး ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈႁဵတ်းႁႂ်ႈမႃး ႁဵတ်းမႃးႁႂ်ႈႁဝ်းၼႆႉ မီးတၢင်းႁူႉ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၵျႃႉၼႃႇ ၶိုတ်းၵၢပ်ႈတႄႉ။ ယူႇၼႂ်းသၢႆလူမ်း ယူႇၵေႃႉတီႈၵေႃႉတၢင်း ယူႇၵေႃႉဝၢၼ်ႈၵေႃႉမိူင်း ယူႇၵေႃႉတီႈၵေႃႉတၢင်း မိူၼ်တၢင်းၼႆႉ တွၼ်ႈတႃႇတေလႆႈသိုဝ်ႉမႃး တွၼ်ႈတႃႇလႆႈဢုပ်ႇၵၼ် ၼႂ်းၽူင်းၼႂ်းလႅင်းၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ။ ပေႃးတၢၼ်ႇတၢၼ်ႇ ပေႃးဝႃႈၼွၵ်ႈၼႃႈပၢင်ႇ မီးငိုၼ်းမီးၶမ်းၼႆ ဢုပ်ႇတေႃႇၵူၼ်းမိူင်းထႆးၵေႃႈ ဢမ်ႇၸႂ်ႈငၢႆႈငၢႆႈၼေႃႈ။ ယႃႇ ဝၼ်းမိူဝ်ႈၼႆႉ သမႆမိူဝ်ႈလဵဝ်ၼႆႉ ၶိုဝ်းဝႃႈ ၶိုတ်းတၼ်းၶၢဝ်းယၢမ်းၼႃႇ မၼ်းယူႇတီႈႁဝ်းၶႃႈ လႅတ်းသႅဝ်း လဵပ်ႈႁဵၼ်းတူၺ်း။ ဢူဝ်း ၶိုတ်းၵၢပ်ႈတႄႉ ႁဝ်းထုၵ်ႇလီႁဵတ်းၽွၼ်းလီသင် တွၼ်ႈတႃႇၸိူဝ်ႉၶိူဝ်း ႁဝ်းထုၵ်ႇလီႁဵတ်းၽွၼ်းလီသင် တွၼ်ႈတႃႇၸိူဝ်ႉၵဝ်ႇ။ ႁဝ်းၶႃႈထုၵ်ႇလီမီးပၢႆးပိင်ႇၺႃႇ ပိူၼ်ႈလီႁဵၼ်းသင် ဝၼ်းမိူဝ်ႈၼႆႉ ပိူၼ်ႈဢႃႇ ထိုင်ၵႃႈလႂ်ယဝ်ႉ ပိူၼ်ႈႁဵတ်းသင်လၢႆလၢႆ ဝၼ်းမိူဝ်ႈၼႆႉ ႁဝ်းၶႃႈၶႂ်ႈၸွႆႈၸိူဝ်ႉၶိူဝ်း တူင်ႇဝူင်းၵူၼ်းၸိူဝ်းလၢႆလၢႆၼႆႉ ႁဝ်းၶႃႈယူႇတီႈႁဝ်းၼၼ်ႉၼႃႇၼႃႇ။ ၼႆႉၼႃႇ ၼႆႉ ၵူၺ်းၵႃႈ ယႃႇပေဝႃႈ ယႃႇပေၵႂႃႇယိူင်ႈၸွမ်းပိူၼ်ႈ ဢၼ်ပိူၼ်ႈဝႃႈ သိင်ႇတီႈဢမ်ႇလီၵေႃႈ ပွႆႇၶဝ်ဢေႈ၊ ယႃႇပေၵႂႃႇသူၼ်ၸႂ်ၶဝ်။ ၼၼ်ႉ ဢမ်ႇၸႂ်ႈၸွမ်းတြႃး ဢမ်ႇၸႂ်ႈၸွမ်းပၵ်းပိူင် ဢမ်ႇၸႂ်ႈၸွမ်းမဵဝ်းမၼ်းၼႃႇ။ ၶဝ်ၶႂ်ႈယႃႉၶႂ်ႈၵဝ်းႁဝ်းၼၼ်ႉၼႃႇၼႃႇ။ မၼ်းပဵၼ်ၸိူင်ႉၼၼ် မၢင်ၸိူဝ်းမၢင်ၵေႃႉ မၢင်ၸိူဝ်းမၢင်ၵေႃႉ ဢမ်ႇၸႂ်ႈဝႃႈမၼ်းႁူႉ မၼ်းႁူႉယူႇ မၼ်းၶႂ်ႈၵဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၼႃႈတူၵ်းတိုဝ်ႉ ၼႃႈထိုဝ်ၼူၵ်ႇတၼ်ၼၼ်ႉၼႃႇၼႄႇ။ မၼ်းပဵၼ်ၸိူင်ႉၼၼ် မီးပဵၼ်ၵေႃႉၼႃႇ ဢမ်ႇၸႂ်ႈၵူႈၵေႃႉၶႃႈၼႃႇ။ ဢၼ်ၼၼ်ႉ သၢမ် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃ ပီႈၼွင်ႉၶဝ် ဢၼ်ယူႇသဝ်းၵိၼ်သၢင်ႈ ၼႂ်းမိူင်းထႆး လႄႈ ၼႂ်းမိူင်းတႆး ဝၼ်းမိူဝ်ႈၼႆႉ လွင်ႈယူႇလွင်ႈၵိၼ်ၼၼ်ႉ ယူႇတီႈပီႈၼွင်ႉႁဝ်းၶႃႈ မေႃယူႇမေႃၵိၼ် ႁႂ်ႈထတ်းသၢင် လဵပ်ႈႁဵၼ်းတူၺ်း ၼေႃႈ။ ႁဝ်းၶႃႈ ဢမ်ႇပေႃးလၢတ်ႈၼမ် လွင်ႈၵၢၼ်ၼႂ်းမိူင်းတႆးၵေႃႈ ႁူႉယူႇ ႁင်းၽႂ်ႁင်းမၼ်းယူႇ။ ပေႃးလၢတ်ႈၼမ် မၼ်းတေတုမ်ႉတိူဝ်ႉၵၼ် ဢမ်ႇပေႃးၶိုၵ်ႉၶႅမ်ႉ။ ႁဝ်းၶႃႈ ၸႂ်ႁဝ်းၶႃႈတႄႉ ၶႂ်ႈပီႈၼွင်ႉ ပေႃႈမႄႈၵူၼ်းမိူင်း လႄႈ တပ်ႉသိုၵ်းႁဝ်းၶႃႈၼၼ်ႉ ဝူၼ်ႉတူၺ်း တပ်ႉသိုၵ်းႁဝ်းၶႃႈၼၼ်ႉ မီးဢၽုင်းထၶူဝ်း မီးၵုင်ႇမုၼ် တွမ်ပေႃႈမႄႈၵူၼ်းမိူင်း တႄႉတႄႉဝႃႈဝႃႈ လႄႈ ႁၼ်ထိုင်ၵႃႈၸႂ်ၵူၼ်းမိူင်း ယၵ်ႉဝၢႆႇၼႃႈတူၺ်းၵူၼ်းမိူင်းဢိတ်းၼိုင်ႈ။ ဝၼ်းမိူဝ်ႈၼႆႉ ဢၼ်တီႈဝႃႈ တပ်ႉသိုၵ်းထႆးၶဝ် ၸႂ်ႉတပ်ႉသိုၵ်းဝႃႉ ထွႆဢွၵ်ႇ ၸွမ်းသၢႆလႅၼ် လႅၼ်လိၼ်မိူင်းထႆးၼၼ်ႉ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႆႉ ပၼ်ႁႃၼႆႉ မၼ်းယူႇတီႈဝႃႈ တပ်ႉသိုၵ်းဝႃႉ ၼေႃႈ။ ဢၼ်ၼႆႉ မၼ်းမီးလၢႆပရတဵၼ်ႇ လၢႆၶၼ်ႈတွၼ်ႈ လၢႆမဵဝ်း။ ၼိုင်ႈ သိုၵ်းမၢၼ်ႈ ယိပ်းဢမ်းၼၢတ်ႈၶိုၼ်ႈမႃး ပေႉၵိၼ်ဢဝ်လၢႆ ဢဝ်တၢႆၵူၼ်းမိူင်း တုမ်ႉတိူဝ်ႉ ၼႂ်းမိူင်းထႆး ပၢႆႈၶွင်မိူင်းထႆး ႁဵတ်းပၼ်ႁႃပၼ်ၵူၼ်းမိူင်းထႆးလႄႈ သွင် မီးၵူၼ်းမိူင်းထႆး ၵႃႉယႃႈ ႁဵတ်းၵၢၼ်ၽိတ်းၵူတ်းမၢႆ ၽိတ်းပၵ်းပိူင် ၼီၶၢဝ်ႇ ၼီၶၢမ်ႈပရထဵတ်ႈထႆး ပႆယူႇၼႂ်းပရထဵတ်ႈမျၢၼ်ႇမႃႇ ပႆယူႇၼႂ်းတပ်ႉသိုၵ်းဝႃႉ လႄႈ ဢဝ်ယႃႈမႃႉယႃႈဢီး ပူဝ်ႉပၼ် ၼႂ်းမိူင်းထႆး ဢမ်ႇယဝ်ႉဢမ်ႇဝၢႆး။ ၼၼ်ႉလႄႈ ပၼ်ႁႃမၼ်း လၢႆၶၼ်ႈတွၼ်ႈ ၸင်ႇဝႃႈ ပိူၼ်ႈတွင်ႈၵၢၼ် တီႈမၼ်းၽိတ်းပၵ်းပိူင် ၽိတ်းၵူတ်းမၢႆ ၼႂ်းမိူင်းထႆးၼႆႉ ပိူၼ်ႈတွင်ႈၵၢၼ် သိုၵ်းထႆးၶဝ် ၵူၼ်းထႆးၶဝ် တွင်ႈၵၢၼ် ၼႃႇလူဝ်ႇ မဝ် ၼႃႇ မၼ်းတေတုမ်ႉတိူဝ်ႉ ၵထူပ်း ပရႃႉၸႃႉၶျူၼ်း ၶွင်မိူင်းထႆး မၼ်းလီၼၼ်ႉၼႃႇၼႄႇ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၶဝ်ၸႂ်ႉထွႆ လၢႆမဵဝ်းၼႃႇ။ ၼၼ်ႉလႄႈ ၸင်ႇဝႃႈ ၵူၼ်းမိူင်းႁဝ်းၼႆႉ လူဝ်ႇလႆႈလဵပ်ႈႁဵၼ်းတူၺ်းလိုၵ်ႉလိုၵ်ႉ မၼ်းတုမ်ႉတိူဝ်ႉသင် တုမ်ႉတိူဝ်ႉ ၵူႈလၢႆးလၢႆး ၵူႈပၢႆးပၢႆး ၼႂ်းမိူင်းၶွင်ပိူၼ်ႈၼၼ်ႉ ႁဵတ်းႁႂ်ႈဝၢၼ်ႈမိူင်းပိူၼ်ႈ သုၵ်ႉသၵ်ႉ။ ဢၼ်လႂ်ပိူၼ်ႈၸွႆႈႁဝ်းၵေႃႈ မီးပိူၼ်ႈၸွႆႈယူႇ ၼႂ်းမိူင်းတႆး ပေႃႈမႄႈၵူၼ်းမိူင်းၵေႃႈ ပိူၼ်ႈၸွႆႈၵူႈတႃႇသေႇ ၵႃႈပူၼ်ႉမႃးၸိူဝ်းၼႆႉ လွင်ႈၵၢၼ်ထူပ်းၽေးၸိူဝ်းၼႆႉ ပိူၼ်ႈၸွႆႈယူႇ။ ၵူၺ်းၵႃႈ မၼ်း မၢင်မဵဝ်းမၢင်လွင်ႈၼႆႉ မႃးလဵပ်ႈႁဵၼ်းတူၺ်း ၼႂ်းမိူင်းၸိုင်ႈထႆးၼႆႉ ပိူၼ်ႈဝူၼ်ႉဝႃႈ ၼိုင်ႈ ၵၢၼ်တီႈ တပ်ႉသိုၵ်း WS ဝႃႉၼႆႉ မၼ်းတေပဵၼ်ၵူၼ်း ႁဵတ်းလွင်ႈဢမ်ႇလီ ၽိတ်းပၵ်းပိူင် လၵ်းသၼႃႇၵၢၼ်မိူင်း လႄႈ တုမ်ႉတိူဝ်ႉမိူင်းပိူၼ်ႈၼၼ်ႉ မၼ်းၸၢင်ႈတုမ်ႉတိူဝ်ႉၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်း မီးလွင်ႈၶႃႈၵၼ် ဢဝ်ၵၼ်တၢႆ ၼႃႇ ႁဵတ်းၵၢၼ်ၽိတ်းၵူတ်းပၵ်းပိူင် ၽိတ်းၵူတ်းမၢႆ ၼႂ်းမိူင်းၸိုင်ႈထႆးၼၼ်ႉၼႃႇ ၶႃႈယႃႈၶႃႈယုၵ်ႉ ယၢင်ႇၼၼ်ႉယၢင်ႇၼႆႉ ၼႆႉလႄႈ တီႈထႆးၶဝ်တွင်ႈၵၢၼ် ႁႂ်ႈထွႆဢွၵ်ႇ ၼႂ်းပရထဵတ်ႈ ၶၢႆလႅၼ်မျၢၼ်ႇမႃႇၼႆႉ ႁႂ်ႈၵွင်တပ်ႉဝႃႉ ထွႆဢွၵ်ႇ ပေႃးဝႃႈမၼ်းမီးၵၢၼ်ၵထူပ်း တုမ်ႉတိူဝ်ႉ တၢင်းမိူင်းထႆးၼႃႇၼႃႇ ၶႃႈယုၵ်ႉၶႃႈယႃႈ မီးပၼ်ႁႃၼႂ်းပရထဵတ်ႈထႆး မႆႈၸူပ်ႇမႆႈသဵင်ႈသၵ်းထီး ၼႆႉလႄႈ ထႆးမႆႈတွင်ႈၵၢၼ်ၼႃႇ ၵူၼ်းထႆးၵေႃႈ ဢမ်ႇၼႃႇလူဝ်ႇၶႃႈလူး။ ဢၼ်ၼႆႉလႄႈ ၸင်ႇဝႃႈ တႆးႁဝ်းၼႆႉ လူဝ်ႇပွင်ႇၸႂ်ၵေႃႈၼႆႉ ပိူၼ်ႈၼႃႇလူဝ်ႇၵၢၼ်တီႈမၼ်းၽိတ်းပၵ်းပိူင်ၸိူဝ်းၼႆႉ တႆးႁဝ်းလူဝ်ႇလႆႈၵႂၢတ်ႇလၢင်ႉပႅတ်ႈ ယႃႈမႃႉၸိူဝ်းၼႆႉ ဢမ်ႇတွင်ႈၵၢၼ် ဢမ်ႇလူဝ်ႇႁႂ်ႈမၼ်းမီး ႁႂ်ႈတႆးၶိုၼ်ႈယႂ်ႇ ႁႂ်ႈလုၵ်ႈလၢၼ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇလႆႈၶိုၼ်ႈယႂ်ႇၶိုၼ်ႈၵၢပ်ႈၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၼႆႉၶႃႈလူး ဢၼ်ၼႆႉၼႃႇ ၼႆႉၶႃႈတႄႉ ၶႃႈႁၼ်တီႈၸွမ်းမိူဝ်ႈၸိူဝ်းၼႆႉ ၼင်ႇႁိုဝ်တႆးႁဝ်းၼႆႉ တေလႆႈႁူႉ ၶိုၼ်းတၼ်းၶၢဝ်းယၢမ်းဝႃႈ ဝၼ်းမိူဝ်ႈၼႆႉ ၵဵမ်းၵၢၼ်မိူင်းပိူၼ်ႈ တွင်ႈၵၢၼ်ၵပ်းပိူဝ်ႈၽႂ် ယွၼ်ႉပိူဝ်ႈသင် ထႆးၸႂ်ႉဝႃႉ တပ်ႉသိုၵ်းဝႃႉလႅင်ၼႆႉထွႆ ပေႃးဝႃႈ မၼ်းမီးၵၢၼ်ၵထူပ်း လွင်ႈၽိတ်းၵူတ်းမၢႆ ၽိတ်းပၵ်းပိူင် ၶႃႈယုၵ်ႉၶႃႈယႃႈ ထုမ်ႈ ၵထူပ်းလွင်ႈပရႃႉၸႃႉၶျူၼ်း ယၢင်ႇၼၼ်ယၢင်ႇၼႆႉ ၶႃႈၵၼ်တၢႆထုၵ်ႇဝၼ်း ၵမ်းပေႃႈဢဝ်တၢႆလုၵ်ႈ ၵမ်းလုၵ်ႈဢဝ်တၢႆပေႃႈ ႁၼ်မႃး ႁၼ်မႃး ႁၼ်ၼႃႇ မီးပၼ်ႁႃတႃႇသေႇၼၼ်ႉ ပဵၼ်ႁဝ်းၵေႃႈ ႁဝ်းဢမ်ႇတွင်ႈၵၢၼ် ႁဝ်းဢမ်ႇၼႃႇလူဝ်ႇလူး ၵၢၼ်တီႈၽိတ်းပၵ်းပိူင် ၽိတ်းၵူတ်းမၢႆၼႆႉ ယၢၵ်ႇၸႂ်ႁႂ်ႈပရႃႉၸႃႉၶျူၼ်း ၶိုၼ်ႈယႂ်ႇၶိုၼ်ႈၵၢပ်ႈယူႇ မီးဢမ်ႇၼုၼ်ႇၵၢၼ် မီးၶႂၢမ်းသႃမၵ်ႉၶီႇ ပွင်တွင် ၶဝ်ႈၸႂ်ၵၼ်ၼႃႇ ယူႇတူၺ်းၵၼ် မီးၶႂၢမ်းသုၵ်ႉၼႆ မႂ်းတွင်ႈၵၢၼ်မီးဢႃႇလႆ သွၵ်ႈသႄႈ ဝုၼ်ႈဝၢႆး ပိူၼ်ႈၼႃႇလူဝ်ႇၶႃႈလူး သုၵ်ႉသၵ်ႉၼႆႉ ၼႂ်းဝူင်ႈၵၢင်တႆးတေႃႇတႆး ပိူၼ်ႈၵေႃႈၼႃႇလူဝ်ႇ ၼႂ်းမိူင်းပိူၼ်ႈၼႆႉ ပိူၼ်ႈတွင်ႈၵၢၼ်ၼႃႇ ဢၼ်ၼႆႉ ၼႆႉၵေႃႈ ပိူၼ်ႈၼႆႉ ၸင်ႇဝႃႈ ယွၼ်းၽၢၵ်ႇထိုင်ၼႃႇ။ ဢၼ်ၼႆႉမၼ်းၵေႃႈလီၶႃႈ တၼ်းၼႃႇ မိူင်းပိူၼ်ႈၼၼ်ႉ ပိူၼ်ႈ ပိူၼ်ႈႁၵ်ႉၸိူဝ်ႉၶိူဝ်း ပိူၼ်ႈႁၵ်ႉၵူၼ်းမိူင်းပိူၼ်ႈၼၼ်ႉ ပိူၼ်ႈတိုၼ်းႁဵတ်းယူႇယဝ်ႉၼႃႇ။ ပိူၼ်ႈတွင်ႈၵၢၼ် ပိူၼ်ႈၶႂ်ႈႁႂ်ႈဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇ ပိူၼ်ႈၶႂ်ႈႁႂ်ႈဝၢၼ်ႈမိူင်းပိူၼ်ႈၶိုၼ်ႈၵၢပ်ႈ ပိူၼ်ႈၶႂ်ႈႁႂ်ႈၵူၼ်းမိူင်းပိူၼ်ႈၵတ်းယဵၼ် ပိူၼ်ႈၶႂ်ႈႁႂ်ႈဝၢၼ်ႈမိူင်းပိူၼ်ႈၼႆႉ ပေႃႈမႄႈၵူၼ်းမိူင်းၼႆႉၵတ်းယဵၼ် ဢမ်ႇမီးလွင်ႈဢီႈသင်မႃးယႃႉမႃးၵဝ်းမႃးတဝ်မႃးသုၵ်ႉသၵ်ႉဢီႈသင် ပိူၼ်ႈတွင်ႈၵၢၼ် ပိူၼ်ႈလူဝ်ႇလူး။ ပိူၼ်ႈၶႂ်ႈဝၢၼ်ႈမိူင်းပိူၼ်ႈၵတ်းယဵၼ်ၼႆႉ မီးဢမ်းၼၢတ်ႈၶိုၼ်ႈမႃးလႆႈ ၵႄႈယဝ်ႉၵႄႈထႅင်ႈ လီယဝ်ႉလီထႅင်ႈ။ မိူင်းပိူၼ်ႈၼႆႉ ပိူၼ်ႈႁဵတ်းၸိူင်ႉၼႆ ပိူၼ်ႈဢမ်ႇၸႂ်ႈမိူၼ်မိူင်းႁဝ်းၶႃႈၼႃႇ။ မိူင်းႁဝ်းၼႆႉ ၵေႃႉလႂ်ၵႄႈ ၵေႃႉလႂ်ၶႅၼ်ႇၼႆၵေႃႈ ၶႂ်ႈပၢင်ပႅတ်ႈလီလီ မၼ်းဢမ်ႇၸႂ်ႈလၢႆးၼႃႇ။ ယွၼ်ႉပိူဝ်ႈဝႃႈ မိူင်းတႆးၼႆႉ ၶိုတ်းၵၢပ်ႈၼႆႉ ယွၼ်ႉပိူဝ်ႈဝႃႈ တႆးၼႆႉ မၢင် မၼ်းၸိူင်ႉတႆးၼႆႉ ႁၵ်ႉၵၼ် ၽႂ်လႂ် တႆးၼႆႉ ၽႂ်လႂ်ၵႄႈၵေႃႈ ၶႂ်ႈဢဝ်ပႅတ်ႈတိၵ်းတိၵ်း ၶႂ်ႈၵဵပ်းပႅတ်ႈၵၼ်တိၵ်းတိၵ်း။ ဢၼ်ၼႆႉ ၸင်ႇဝႃႈ ၵူၼ်းၵတ်ႉၶႅၼ်ႇၼႆႉ တႆးၼႆႉ မၼ်းၼႃႇလႄႈမီးၶႃႈလူး။ ဢၼ်ၵတ်ႉၶႅၼ်ႇၵႂႃႇပူၼ်ႉမႃးၼႆႉ သင်ၸိူဝ်ႉဝႃႈ တႆးၼႆႉ ၵဵပ်းဝႆႉ ၵူၼ်းဢၼ်ၵတ်ႉၶႅၼ်ႇၼႆလႄႈ ဢၼ်လႆႈငိၼ်းပိုၼ်းမၼ်းၼႃႇ လႆႈငိၼ်းသဵင်မၼ်း ၸိူဝ်းၼႆႉၼႆႉ ၵႂႃႇပူၼ်ႉမႃး ၸိူဝ်းၼႆႉၼႆႉ သင်ၸိူဝ်ႉဝႃႈ တိုၵ်ႉၵိုတ်းၶဝ်ၸဝ်ႈၼႆႉ ၶႄႇမိူင်းတႆးၼႆႉ ၵတ်းယဵၼ်မႃး ဢမ်ႇႁူႉၼႃႇ။ ပေႃႈမႄႈၵူၼ်းမိူင်းႁဝ်းၶႃႈ တေဢမ်ႇထိုင်လႆႈပဵၼ်ၶီႈၶႃႈပိူၼ်ႈၶႃႈယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၼႆႉ ၸႂ်ႁဝ်းၵႅပ်ႈၼႆႉ ႁဝ်းလူဝ်ႇဝႆႉမႃႇၼႁဝ်းၽွင်ႈၼၼ်ႉၼႃႇ၊ ႁဝ်းလူဝ်ႇဝႆႉၸႂ်ၵႂၢင်ႈၵႂၢင်ႈတေႃႇၵၼ်။ ႁဝ်းလူဝ်ႇဝႆႉၽဵင်ႇပဵင်းၵၼ် ပဵၼ်ပီႈၼွင်ႉၵၼ် ပဵၼ်ၽူႈယႂ်ႇၵူၼ်းလူင်ႁဝ်း၊ ႁဝ်းလူဝ်ႇႁၵ်ႉသႃမၵ်ႉၶီႇ ၽူႈယႂ်ႇၵူၼ်းလူင်ႁဝ်း၊ လူဝ်ႇတူၺ်းထိုင်ၽူႈယႂ်ႇၵူၼ်းလူင်ႁဝ်း၊ ထဝ်ႈဝၢၼ်ႈထဝ်ႈၼႃး ၽူႈၵၢင်ႉၽူႈႁဵင်ႁဝ်း လူဝ်ႇတူၺ်းထိုင်ၶဝ်။ ႁဝ်းပဵၼ်ၵူၼ်းမိူင်းထမ်ႇမတႃႇ ႁဝ်းၵေႃႈလူဝ်ႇတူၺ်းထိုင်ၶဝ် လူဝ်ႇႁႄႉၵင်ႈပၼ်ၶဝ်။ ပေႃးဢမ်ႇမီးၶဝ် ၵႄႈပၼ်ႁႃမၢင်လွင်ႈမၢင်မဵဝ်းၼႆႉ ႁဝ်းၼႆႉ ၸၢင်ႈထူပ်းၽေးၵေႃႈမီးဢႃႈ ၵူၼ်းမိူင်းၼႆႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၵေႃႈလူဝ်ႇလႆႈႁၼ်ထိုင်ၵႃႈၶၼ် ၽူႈယႂ်ႇၵူၼ်းလူင်ႁဝ်း။ ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈ ပေႃးသၼ်ၶတ်းၵေႃႈ မၢင်လွင်ႈမၢင်မဵဝ်းၵေႃႈ မၼ်းၼႆႉလႆႈလႄႈ ႁိုဝ် ၶိုၼ်ႈယႂ်ႇၶိုၼ်ႈၵၢပ်ႈလႄႈ မၼ်းၵေႃႈဢဝ်ၸႂ်ဝႃႈ ၼႆ ၵဝ်ႁဵတ်းလီ မႂ်းဢမ်ႇႁၼ်လီ ၵဝ်ၸၢင်ႈဝႃႈႁိုဝ်မႂ်းၼႃႇ။ မၼ်းၵေႃႈဝူၼ်ႉၵႂႃႇဝူၼ်ႉမႃး မၼ်းၵေႃႈၵၢင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈလူဝ်ႇလႆႈဝႆႉၵႃႈၶၼ် ၽူႈယႂ်ႇၵူၼ်းလူင်ႁဝ်း။ ၽူႈယႂ်ႇၵူၼ်းလူင်တႆးၼႆႉ ၽႂ်လႂ်လႅတ်း ႁဵတ်းလီတေႃႇၼႃႈၵူၼ်းမိူင်း ဢမ်ႇမီးလွင်ႈတုမ်ႉတိူဝ်ႉၵူၼ်းမိူင်း ဢမ်ႇမီးလွင်ႈပၼ်ႁႃၼိူဝ်ၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၵေႃႈ ၵူၼ်းမိူင်းၵေႃႈ တေလႆႈႁၼ်လီၵႃႈၶၼ်မၼ်း တေလႆႈယုၵ်ႉယွင်ႈလႄႈ တေလႆႈႁဵတ်းၸိူင်ႉႁိုဝ် တေလႆႈၸွႆႈလိူဝ်ၵၼ် ၸိူင်ႉႁိုဝ် ယဝ်ႉၵေႃႈ တပ်ႉသိုၵ်းၵေႃႈ တေလႆႈၸွႆႈၵူၼ်းမိူင်းၸိူင်ႉႁိုဝ် ၵူၼ်းမိူင်းၵေႃႈ တေလႆႈၸွႆႈတပ်ႉသိုၵ်းၸိူင်ႉႁိုဝ်ၼႆ တေလႆႈႁဵတ်းၵၢင်ႈၵၼ်ၸိူင်ႉႁိုဝ်ၵႂႃႇ မိူဝ်းၼႃႈၼၼ်ႉ ဢၼ်ၼၼ်ႉ မၼ်းတေလႆႈမီးမႃးၼၼ်ႉၼႃႇ။ ပေႃးဝႃႈႁဝ်းၶဝ်ႈၸႂ်ၵၼ်ၼႆၵၼ် ဢၼ်ၼၼ်ႉ ပေႃးၵုမ်ႇသဵၼ်ႈၼႄၵၼ်ၵႂႃႇ တီႈတီႈမိူဝ်းၼႃႈၼႆႉ ႁဝ်းတေ ယေးသဵၼ်ႈၼႄ တေပေႃးတၢႆၼႆၵေႃႈ တၢႆဢႃႈ လုၵ်ႉမႃးၵိူတ်ႇပဵၼ်ၵူၼ်း သဵၼ်ႈၵၼ် သဵၼ်ႈၼႄၵၼ်တီႈ လုၵ်ႈလၢၼ်ႁဝ်း တေသိုပ်ႇယၢင်ႈၵႂႃႇ သဵၼ်ႈၼႄၵၼ်တီႈတီႈၵေႃႈ မၼ်းၵေႃႈပဵၼ်မႃးလႆႈၶႃႈၼႃႇ။ ပဵၼ်မႃးလႆႈၶႃႈလူး။ ၵမ်းၵဝ်ႁိူၼ်းတႂ်ႈ ႁိူၼ်းၼိူဝ် ႁိူၼ်းတူၵ်း ႁိူၼ်းဢွၵ်ႇ ႁိူၼ်းႁွင်ႇ ႁိူၼ်းၸၢၼ်းၼႆႉ ၵဝ်သဵၼ်ႈႁိူၼ်းဢွၵ်ႇ မၼ်းၵေႃႈသဵၼ်ႈႁိူၼ်းၸၢၼ်းၼႆႉ မၼ်းၵေႃႈပၢင်ႇဢၼ်ၼႆႉ လုၵ်ႈလၢၼ်တႆးၵေႃႈ လႆႈၸဵပ်း ၸႂ်ႈၵႂႃႇ မိူဝ်းၼႃႈၼႆႉ သဵၼ်ႈၵၼ်ၼႆႉ ၼႄၵၼ်ၼႆႉ ပၢင်ႇၵၼ်ၼႆႉ မၼ်းၵေႃႈတေဢမ်ႇယဝ်ႉဝႆႉၼၼ်ႉၼႃႇၼေႃႈ။ ဢၼ်ၼႆႉၼႃႇ ၸင်ႇဝႃႈ ႁဝ်းၶႃႈ ထုၵ်ႇလႆႈၽႅၼ်ၵၢၼ်မႂ်ႇ တေလႆႈတိုင်ပၢင်ၵၼ် တေလႆႈဢုပ်ႇဢူဝ်းၵၼ် တေလႆႈၸႂ်ယႂ်ႇၵၼ် တေလႆႈယုၵ်ႉယွင်ႈၵၼ် တေလႆႈၼမ်ႉၸႂ်ၵၼ်။ ၽၢႆႇတပ်ႉသိုၵ်း ၶေႃႈလႃႈၼႆႉ ၵတ်ႉၶႅၼ်ႇ ယုၵ်ႉယွင်ႈၼမ်ႉၸႂ်တႄႉတႄႉ ပဵၼ်တပ်ႉသိုၵ်းတၼ်းၼႃႇ ပေႃႈမႄႈၵူၼ်းမိူင်း။ သွင် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵတ်ႉၶႅၼ်ႇ ႁင်းၶဝ်ၸဝ်ႈယူႇ။ ၵူၺ်းၵႃႈ လွင်ႈၵၢၼ် ဢၼ်တီႈၶဝ်ႁဵတ်း ဢၼ်တီႈၶဝ်လူင်းမိုဝ်းၼႆႉ မၼ်းပႆႇၸႂ်ႈတီႈမၼ်းၼႃႇ မၼ်းပႆႇမႅၼ်ႈတီႈမၼ်းၼႃႇ။ ဢၼ်ၼႆႉၼႃႇ ၵတ်ႉၶႅၼ်ႇ ၵူႈမူႇၵူႈၸုမ်းယူႇ ဢမ်ႇဝႃႈၵူႈၸၢဝ်းၶိူဝ်းၵေႃႈ ၵတ်ႉၶႅၼ်ႇႁင်းၽႂ်မၼ်းၼႃႇ။ ၵူၺ်းၵႃႈ မၼ်းပႆႇမႅၼ်ႈတီႈမၼ်းၼႃႇ။ ဢၼ်တီႈမႃးႁဵတ်းၸိူင်ႉၼႆ ၼႂ်းမိူင်းတႆးၼႆႉ မၼ်းပႆႇမႅၼ်ႈတီႈမၼ်းၼႃႇ။ တွၼ်ႈတႃႇတေဢဝ်မိူင်းတႆးၵွၼ်းၶေႃ တွၼ်ႈတႃႇတေဢဝ်ဝၢၼ်ႈမိူင်း ႁႂ်ႈၵတ်းယဵၼ် လွတ်ႈလႅဝ်းသဝ်းၶေႃ ႁင်းၽႂ်မၼ်း ပႆႇမႅၼ်ႈတီႈမၼ်းၼႃႇ။ သမ်ႉမႃးလူင်းတီႈၵၼ် ၶိူဝ်းၵၼ်ၼၼ်ႉၼႃႇ ပီႈၼွင်ႉၵၼ် မႃးလူင်းတီႈၵၼ်ၼၼ်ႉၼႃႇ တပ်ႉသိုၵ်းၵၼ် မႃးလူင်းတီႈၵၼ်ၼၼ်ႉၼႃႇ မၼ်းပႆႇမႅၼ်ႈတီႈၵၼ်ၼၼ်ႉၼႃႇ ဢၼ်ၶဝ်ဝႃႈၼၼ်ႉ မၼ်းပႆႇမႅၼ်ႈတီႈမၼ်းၼႃႇ။ ဢၼ်တီႈမၼ်းမီးတီႈမၼ်း သမ်ႉၵၼ်လူင်းၼႃႇ သမ်ႉမႃးလူင်းတီႈၵၼ် တီႈၵၼ်ၶိုၼ်းၼႆႉ မၼ်းၸႂ်ႈမဵဝ်းမၼ်းၼႃႇၼႆႉ။ ဢၼ်ၼႆႉ မၼ်းပဵၼ်ၵၢၼ်ယုပ်ႈယွမ်းႁဝ်းၵၼ်ၼႃႇ ဢၼ်ၼႆႉ ၸင်ႇဝႃႈ မၼ်းႁဵတ်းႁႂ်ႈႁဝ်းၶႃႈၼႆႉ ဢမ်ႇပႃးၵၼ်ၶိုၼ်ႈယႂ်ႇၶိုတ်းၵၢပ်ႈၼၼ်ႉၼႃႇ။ သင်ၸိူဝ်ႉဝႃႈ မီးတပ်ႉသိုၵ်းၸုမ်းၼိုင်ႈလႄႈ ဢွၼ်ၵၼ်ႁဵတ်းသၢင်ႈလႄႈ ႁဵတ်းႁႂ်ႈဝၼ်းမိူဝ်ႈၼႆႉ ၽႂ်ယႃႉၵူၼ်းမိူင်း ၽႂ်မတ်ႉၵူၼ်းမိူင်း တီႈလႂ်ဝဵင်းလႂ်ၵေႃႈယဝ်ႉ ႁဝ်းၶႃႈဢဝ်ပုၼ်ႈၽွၼ်းၼႆႉ ၸွႆႈၵၼ်ၼႆႉ တိုင်ပၢင် ဢုပ်ႇဢူဝ်းပၢင်ၵုမ်ၼႆႉ ႁွင်ႉမႃး ႁဵတ်းႁႂ်ႈၼႆႉ ၵူၼ်းမိူင်းပဵၼ်ၸိူင်ႉႁိုဝ် ႁဵတ်းႁႂ်ႈႁဝ်းၶႃႈၼႆႉ တပ်ႉသိုၵ်းၶဝ်ၼႆႉ ႁဝ်းလူဝ်ႇလႆႈဝူၼ်ႉတူၺ်း လွပ်ႈၶွပ်ႈ ထတ်းသၢင်တူၺ်း ၵႂႃႇပူၼ်ႉမႃး ယုပ်ႈယွမ်းၵႃႈၼႆႉၼႆႉ ႁဝ်း မိူဝ်းၼႃႈ ႁဝ်းတေလႆႈႁဵတ်းၸိူင်ႉၼႆ ႁဝ်းဝႃႈ ထုၵ်ႇလႆႈမီးၸိူင်ႉလွၵ်းလၢႆးၽႅၼ်ၵၢၼ် တွၼ်ႈတႃႇလႆႈဢုပ်ႉပိူင်ႇ ပေႃႈမႄႈၵူၼ်းမိူင်းၼႃႇ။ တပ်ႉသိုၵ်းႁဝ်းတႆးႁဝ်းၼႆႉ မီးသွင်မူႇသွင်ၸုမ်း သၢမ်မူႇသၢမ်ၸုမ်း မိူင်းလႃး ဝၢၼ်ႈႁႆး လွႆတႆးလႅင်း တပ်ႉသိုၵ်းၵူႈၸၢဝ်းၶိူဝ်းတႄႉ ပေႃးလၢတ်ႈၸိုဝ်ႈၼႆ မၼ်းၵေႃႈပဵၼ်ပီႈၼွင်ႉၵၼ်မူတ်းၵေႃႈ ၵူၺ်းၵႃႈ လွင်ႈၽႅၼ်ၵၢၼ်တိုၵ်းၵၼ်တေႃးၵၼ်ၼႆႉ မၼ်းၸႂ်ႈမဵဝ်းမၼ်း မၼ်းပႆႇမႅၼ်ႈတီႈမၼ်းၵႃႈ ႁဝ်းဝႃႈ မႃးလူင်းတီႈၵၼ်ၶိုၼ်းၼႆႉ ပီႈၼွင်ႉၵၼ်ၼႃႇ ၵွႆၽႂ်သုမ်းၽႂ်သုမ်းႁဝ်းၵၼ်ၼၼ်ႉၼႃႇ။ ၼႆႉ ဢၼ်ၼႆႉၵၼ်ၼႃႇ တီႈတႄႉမၼ်းတႄႉ ၶဝ်တႄႉ ထုၵ်ႇလီၶဝ်ႈၸႂ်ၵၼ်ၼႃႇ ၼႂ်းဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၼၼ်လႄႈ သူၸဝ်ႈၼႆႉ ႁဵတ်းထိုင်ပၢၼ်လႂ် 10 ပၢၼ် 10 ပၢၼ်ၵေႃႈ တိုၼ်းမွၵ်ႈၼႆႉၵူၺ်း။ ပေႃးဝႃႈၶဝ်ႈၸႂ်ၵၼ်ၼႆ ပေႃးဝႃႈဢမ်ႇလဵပ်ႈႁဵၼ်းတူၺ်းဝႃႈ ၵဝ်ၶႃႈၼႆႉ ႁဵတ်းၵၢၼ်သိုၵ်းၵၢၼ်မိူင်းၼႆႉ ႁဵတ်းတေႃႇပေႃးထဝ်ႈပေႃးတၢႆ လုၵ်ႈပၢၼ် 10 ပၢၼ်ၼႆႉ လုၵ်ႈ 10 လၢၼ်ၼႆႉ ၵဝ်ၶႃႈၼႆႉ မၼ်ႈၸႂ်တီႈ ၵဝ်ၶႃႈမႃးလူင်းမိုဝ်း မႃးယိုဝ်း ၶိူဝ်းၵဝ်ၶိူဝ်းၼႆႉ မၼ်းဢမ်ႇၸႂ်ႈမဵဝ်းမၼ်းၼေႃႈ။ မၼ်းၽိတ်းတီႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်ယုပ်ႈယွမ်းၼႆႉ မၼ်းယုပ်ႈယွမ်းတီႈႁဝ်း ဢမ်ႇၶဝ်ႈၸႂ်။ ပေႃးႁဝ်းၶဝ်ႈၸႂ်ၼႆ ဢၢႆႈၵေႃႉၼိုင်ႈ ႁဝ်းသမ်ႉဢဝ်ငိုၼ်းမၼ်းၼႃႇ။ မၼ်းၸင်ႇဝႃႈ ဢၢႆႈ ပႃႇတီႇမႂ်ႇသုင်ၸိုင်ႈတႆး ၶဝ်ၵေႃႈဢဝ်ငိုၼ်းမႃးၼႆ မႃးၸႂ်ႉၵိၼ်ၼႆ မႃးၶိုၼ်းမႃးယိုဝ်းတႆးၼၼ်ႉ မၼ်းမီးၽွၼ်းလီသင်တေႃႇၼႃႈတႆးလႃႇ။ မၢၼ်ႈၵေႃႈ လႆႈၼမ်ႉယၢတ်ႈမၼ်းၼၼ်ႉ၊ မၢၼ်ႈၵေႃႈ လႆႈၼမ်ႉယၢတ်ႈမၼ်း။ တႆးႁဝ်းသမ်ႉ လႆႈၼမ်ႉယၢတ်ႈသင်၊ တႆးႁဝ်းၵုမ်ႇၵွႆၼႆႉ ၵုမ်ႇဢဝ်တႆးတၢႆၼႆႉ ႁိုဝ် လႆႈၼမ်ႉယၢတ်ႈသင်လႃႇ။ တပ်ႉသိုၵ်းၵေႃႈ မီးၼမ်ႉယၢတ်ႈသင်လႃႇ။ ၵမ်းဢွၼ်ၸုမ်းၼၼ်ႉ ၵမ်းဢွၼ်ၶိူဝ်းၼၼ်ႉ ၶိူဝ်းၼၼ်ႉ ၶိူဝ်းၼႆႉ ပဵၼ်ၶိူဝ်းလဵဝ်ၵၼ်ၵူၺ်းၵေႃႈ သမ်ႉမႃးပၢင်ၵၼ်ၶိုၼ်း တၢပ်ႈၵၼ်ၼႃႇ ၽဝ်ၼႃႇ တၢႆၵေႃႈပဵၼ်တႆးႁဝ်းၼႆႉ ၼႂ်းဝၼ်းမိူဝ်ႈၼႆႉ ပဵၼ်ၶိူဝ်းလဵဝ်ၵၼ်မူတ်း။ ၼႆႉၼႃႇ ၸင်ႇဝႃႈ ဝၼ်းမိူဝ်ႈၼႆႉ ထုၵ်ႇလီလီၽႅၼ်တူၺ်း မၢၼ်ႈၽႅၼ်ၵၢၼ်ၼႆႉ မၼ်းပႆႇပူၼ်ႉလွၵ်း မၼ်းမၢၼ်ႈလႆႈၶႃႈလႃႈ။ ၸင်ႇဝႃႈ သူၸဝ်ႈၼႆႉ တပ်ႉသိုၵ်းႁဝ်းၼႆႉ လူဝ်ႇလႆႈပွင်ႇၸႂ်ၶေႃႈၼႆႉ။ မၢၼ်ႈၼႆႉ မၼ်းၽႅၼ်ၵၢၼ် ႁဵတ်းႁႂ်ႈႁဝ်းၼႆႉ ၵၢင်မူၵၢင်မႃ ႁဵတ်းႁႂ်ႈႁဝ်းပၢင်ၵၼ်ၼႆႉ ႁဵတ်းႁႂ်ႈႁဝ်းၼႆႉ ႁဵတ်းႁႂ်ႈႁဝ်းၼႆႉ တပ်ႉသိုၵ်းၵူႈမူႇၵူႈၸုမ်းၼႆႉ ပူၼ်ႉလွၵ်းမၼ်းလႆႈဢႃႈ။ ႁဵတ်းႁႂ်ႈတပ်ႉသိုၵ်း TNLA WS KNLA ၸိူဝ်းၼႆႉ WS FP ၸိူဝ်းၼၼ်ႉၼႆႉ ႁဵတ်းႁႂ်ႈပၢင်ၵၼ်ၶိုၼ်းၼႆႉ တီႈတႄႉမၼ်းၵေႃႈ ႁဝ်းၵေႃႈပူၼ်ႉလွၵ်းမၢၼ်ႈလႆႈမဵဝ်းဢႃႈ။ ႁဝ်းၵေႃႈယူႇၼႂ်း ၸႂ်ႉယူႇတႂ်ႈၶေႃႈၸီႉသင်ႇမၢၼ်ႈၼႆႉ ၶိုၼ်းပၢင်ၵၼ်ၶိုၼ်းၼၼ်ႉၼႃႇ။ သူၸဝ်ႈယင်းမူၼ်ႈတူၺ်းၶႃႈ လွင်ႈတႃႇတေပူၼ်ႉလွတ်ႈၶေႃႈၸီႉသင်ႇမၢၼ်ႈၼၼ်ႉ တွၼ်ႈတႃႇတေဢွင်ႇပေႉၶေႃႈၸီႉသင်ႇမၢၼ်ႈၼႆႉ လွင်ႈၽႅၼ်ၵၢၼ် တွၼ်ႈတႃႇမိူဝ်းၼႃႈ တွၼ်ႈတႃႇဢုပ်ႉပိူင်ႇၽွင်းငမ်းတူဝ်ၵဝ်ႇၼၼ်ႉ မီးယဝ်ႉၶႃႈ။ ဢၼ်ၼႆႉ ၶႃႈၶႂ်ႈႁႂ်ႈမၼ်း သူၸဝ်ႈဝူၼ်ႉတူၺ်းၵၼ်ၼႃႇ ၵေႃႈလႆႈၼႃႇ။ ႁႂ်ႈလီၽႅၼ်တူၺ်းၶႃႈလူး။ မိူဝ်ႈလႂ်ၵေႃႈ သမ်ႉမႃးယူႇၵေႃႈ တႂ်ႈဢမ်းၼၢတ်ႈၶွင်သိုၵ်းမၢၼ်ႈ ယူႇတီႈၶေႃႈၸီႉသင်ႇမၢၼ်ႈၼႆႉ မၢၼ်ႈၸီႉသင်ႇမႃးသင်ၵေႃႈ ၵႂႃႇလႆႈႁဵတ်းၸွမ်းမၢၼ်ႈၼႆႉ။ တွၼ်ႈတႃႇတူဝ်ၸဝ်ႈၵဝ်ႇၼႆႉ တပ်ႉသိုၵ်းၵူႈမူႇၵူႈၸုမ်းၵူႈၸဝ်ႈၶိူဝ်းၼႆႉ သမ်ႉႁူႉယူႇဝႃႈ လွင်ႈသုၼ်ႇလႆႈသုၼ်ႇပဵၼ် ႁင်းၽႂ်ႁင်းမၼ်းၼၼ်ႉ သမ်ႉႁူႉယူႇ။ ၵူၺ်းၵႃႈ ႁဵတ်းသင်လႄႈ သမ်ႉၵႂႃႇပဵၼ်ၶိူင်ႈမိုဝ်းမၢၼ်ႈ ႁဵတ်းသင်လႄႈ သမ်ႉဢမ်ႇယွမ်းဢွၵ်ႇဢၼ်လႂ် ႁူမ်ႈမိုဝ်းၵၼ် ဢမ်ႇဢဝ် ၶေႃႈၸီႉသင်ႇမၢၼ်ႈ ႁဝ်းဢမ်ႇယူႇယဝ်ႉ။ ႁဝ်းဢဝ်ၵူၼ်းမိူင်းပဵၼ်ယႂ်ႇ ႁဝ်းဢဝ်ၵူႈၸၢဝ်းၶိူဝ်းပဵၼ်ယႂ်ႇ ၼႂ်းမိူင်းႁူမ်ႈတုမ်ဝႆႉ။ သိုၵ်းၵူႈမူႇၵူႈၸုမ်းၵေႃႈ ပေႃးႁူမ်ႈမိုဝ်းၵၼ်ယဝ်ႉ ဢမ်ႇၸႂ်ႈၼႄႇ။ ႁဝ်းသမ်ႉၵႂႃႇၽဵဝ်ႈ ႁႂ်ႈလႆႈမွႆးၵၼ်ၶိုၼ်းၼႆ ၶိုၼ်းၵႂႃႇယိုဝ်းၶူဝ်းလၢႆးၼႆႉ မၼ်းတေၸႂ်ႈမဵဝ်းမၼ်းၶႃႈၼႃႇ။ ဢၼ်ၼႆႉ ႁဝ်းၵေႃႈယူႇမိူင်းလဵဝ်ၵၼ်ၼႃႇ ပဵၼ်တႆးၵၼ်ၼႃႇ။ ၵူႈၸၢဝ်းၶိူဝ်းၵေႃႈ ပဵၼ်ပီႈပဵၼ်ၼွင်ႉၼႃႇ။ ယႃႇ တႆးတႂ်ႈ တႆးၼိူဝ် တႆးသိပ်းသွင် တႆးဢႃႇသႃႇ တႆးသိပ်းသွင်ပၼ်းၼႃး တႆးလိုဝ်ႉ တႆးမၢဝ်း တႆးလမ် တႆးလႅင် တႆးၶိုၼ် တႆးႁဝ်းၼႆႉ ၼမ်ၼႃႇလူး ၸႂ်ႈၶႃႈ။ ႁဝ်းၵၼ်ၼႃႇ ၶိုၼ်းပၢင်ၵၼ်ၶိုၼ်းၼႆႉ မႃးၼႂ်း ၼႂ်းမိူင်းတႆးၼႆႉ မီးလၢႆမူႇလၢႆၸုမ်းၵၼ် ပၢင်ၵၼ်ၼႃႇ။ မိူင်းတႆးမွၵ်ႈၼႆႉၼႆႉ ပေႃးသူၸဝ်ႈပွင်ႇၸႂ်ၼႆ သူၸဝ်ႈဢဝ်လႆႈငၢႆႈငၢႆႈၵူၺ်းၶႃႈ။ လၢႆမူႇလၢႆၸုမ်းၼႆႉ ပေႃးသူပွင်ႇၸႂ်ၼႆ သူဢမ်ႇတၢပ်ႈလူဝ်ႇၵႂႃႇယူႇတႂ်ႈဢမ်းၼၢတ်ႈၶွင်သိုၵ်းမၢၼ်ႈၼႆသင်။ ပၢႆးမၢၵ်ႈမီးၼႂ်းမိူင်းတႆးၵေႃႈ ယူႇတီႈၼႂ်းၵမ်မိုဝ်းတူဝ်ၸဝ်ႈၵဝ်ႇ ႁဵတ်းသင်တေလႆႈၵႂႃႇၵူဝ်မၢၼ်ႈ ႁဵတ်းသင်တေလႆႈၵႂႃႇယွမ်းၼွမ်းမၢၼ်ႈၼႃႇ။ တူဝ်ၵဝ်ႇမီးလွင်ႈလွတ်ႈလႅဝ်းလႄႈ ထၢင်ႇႁၢင်ႈ ႁူမ်ႈမိုဝ်းၵၼ်ၼႆ ႁဵတ်းၵႂႃႇလႄႈ ယႃႇပေၶီၵႄႉၵၼ်ၼႆ ၵမ်ႈပၼ်မႂ်းႁဵတ်း ၵမ်ႈပၼ်မႂ်းၵိၼ် ၵဝ်ၵူဝ်မႂ်းပေႉၵဝ် မႂ်းပေႉၵဝ် ၵဝ်ပေႉမႂ်း ယႃႇႁႂ်ႈလႆႈမီးၶႃႈလူး။ မိူဝ်ႈလႂ်ၶၢမ်ႈတေၶိုၼ်ႈယႂ်ႇၶႃႈလႃႈ ၵုမ်ႇဝႃႈ ၵဝ်ၵူဝ်မႂ်းပေႉၵဝ် မႂ်းၵေႃႈၵူဝ်ၵဝ်ပေႉမႂ်း ၵုမ်ႇထၢင်ႇၵၼ်ၼႆ ထၢင်ႇၽိတ်းၵၼ်ၼႆ ၵူဝ်ၵၼ်ၼႆ ၼႆႉမၼ်းၸႂ်ႈမဵဝ်းၵၼ်ၼႃႇ။ ႁဝ်းတေၶိုၼ်ႈယႂ်ႇ ၼႆႉႁဝ်းၸင်ႇဝႃႈ ႁဝ်းလူဝ်ႇလႆႈပႃးၵၼ်ၶိုၼ်ႈယႂ်ႇလႄႈ ႁဵတ်းႁႂ်ႈမီးၼမ်ႉမီးတူဝ်လႄႈ ပိူၼ်ႈၵူဝ်ႁဝ်းၶႃႈၼႆႉ။ သူၶႂ်ႈႁဵတ်းသင်ၼႂ်းမိူင်းတႆးၼႆႉ လွတ်ႈလွတ်ႈလႅဝ်းလႅဝ်း။ ပေႃးဝႃႈတႆးႁဝ်းပွင်ႇၸႂ်ၵၼ်ၼႆႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးလႄႈ ၶူဝ်းလၢႆးၼႆႉ လႄႈ ၵူႈမူႇၵူႈၸုမ်းၼႆႉ ၵူႈၸၢဝ်းၶိူဝ်းၼႆႉ ဢၼ်ၼႆႉ ယႃႇပေဝႃႈ မၼ်းဢမ်ႇၶဝ်ႈၵဝ်လႆႈဢႃႈ မၼ်းၵေႃႈဢမ်ႇၶဝ်ႈၵဝ်လႆႈၼႆ။ ၵၢၼ်တီႈဝႃႈ ၽိတ်းပၵ်းပိူင်ၸိူဝ်းၼႆႉၼႆႉ မၼ်းယူႇတီႈသူၸဝ်ႈၵူၺ်း။ သူၸဝ်ႈၶႂ်ႈႁဵတ်းမိူဝ်ႈလႂ်ၵေႃႈ 24 ၼႃႇရီႇ ၵမ်းလဵဝ်ဢႃႈ သူၽႅပ်ႉတႃဢႃႈ။ ၵၢၼ်တီႈမၼ်းၸႂ်ႈ ဢမ်ႇၸွမ်းတြႃးၸိူဝ်းၼႆႉ မၼ်းယူႇတီႈၽူႈယႂ်ႇၵူၼ်းၼုမ်ႇသင်ႇဢဝ်ၵူၺ်း။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵၢၼ်တွၼ်ႈတႃႇသူၸဝ်ႈတေပူၼ်ႉလွတ်ႈလႆႈ လွင်ႈလွၵ်းတိၼ်ၶီႈၵႂၢႆး ဢၢႆႈမဵဝ်းလၢႆၼႆႉ မၼ်းၸႂ်ႈငၢႆႈငၢႆႈၶႃႈလူး။ ဢၼ်ၼႆႉလႃႇ ၸင်ႇဝႃႈ လူဝ်ႇလႆႈလီၽႅၼ်တူၺ်းၶႃႈ။ ဢၼ်ၼႆႉၶႃႈ ဝၼ်းမိူဝ်ႈၼႆႉ ၶႃႈမႃးလၢတ်ႈလွင်ႈၼိုင်ႈၼိုင်ႈ ၵမ်းသိုဝ်ႈၵူၺ်းၶႃႈၼႃႈ ပီႈၼွင်ႉၶဝ်။ တမ်းႁၼ်ၽႂ်ၶဝ်ႈမႃးၵေႃႉၵၼ်ၼႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ တီႈၶဝ်ႈမႃးၼေႃႈ မႂ်ႇသုင်ၶႃႈ။ ပေႃးၽႂ်လႆႈငိၼ်းၼႆၵေႃႈ ၶႅၼ်းတေႃႈ တႅမ်ႈၶွမ်းမႅၼ်ႉၶိုၼ်ႈမႃးၼေႃႈ။ တွင်ႇသဵင်ၶႃႈ ယႃႇၸႂ်ႈ လႆႈငိၼ်းသတ်းၸဵၼ်ၶႃႈ ၵူႈၵေႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝၼ်းမိူဝ်ႈၼႆႉၼႆႉ ဢၼ်ၵူၼ်းမိူင်းလႆႈပဵၼ်ၸိူင်ႉၼႆၼႆႉ ယွၼ်ႉပိူဝ်ႈၽႂ်လႄႈ ဢၼ်လႆႈပၢႆႈၸိူဝ်းၼႆႉ ၼႂ်းမိူင်းတႆးၼႆႉ ဢၼ်မႃးယူႇမိူင်းထႆးၼွၵ်ႈမိူင်း ၼႂ်းမိူင်းၸိူဝ်းၼႆႉ မိူင်းလၢဝ်း မိူင်းၶႄႇ မိူင်းထႆးၸိူဝ်းၼၼ်ႉ ယွၼ်ႉပိူဝ်ႈၽႂ် မီးၽႂ်လၢႆဢၼ်ပၢႆႈၸိူဝ်းၼၼ်ႉ မၼ်းပႃးၵူႈၸၢဝ်းၶိူဝ်း ဢၼ်ပၢႆႈၸိူဝ်းၼၼ်ႉ ဢၼ်လႆႈဢွၵ်ႇဝၢၼ်ႈဢွၵ်ႇမိူင်း ၼႂ်းမိူင်းတႆးၼႆႉ ပႃးၵူႈၸၢဝ်းၶိူဝ်းၶႃႈ။ ဢမ်ႇဝႃႈပလွင်ႈ ဢမ်ႇဝႃႈၶၢင် ဢမ်ႇဝႃႈယၢင်း ဢမ်ႇဝႃႈပဢူဝ်း ပလွင်ႈ ၶႄႇ ၶၢင် ယၢင်း တႆး ပႃးမူတ်းဢႃႈ။ ၼႆႉၶၢမ်ႇလႆႈလွင်ႈလိူတ်ႇမႆႈ လွင်ႈႁႃၵိၼ်လဵင်ႉတွင်ႉ ပႆႇပဵင်းပေႃးၸႂ်ၼၼ်ႉၼႃႇၼေႃႈ။ ၼႆႉၼႃႇ ဢၼ်ၼႆႉၼႆႉ ပေႃးတေတႄႉမၼ်းၼႃႇ သိုၵ်းႁဝ်းၼႆႉ မၼ်းၸမ်ပဵၼ်လႆႈဢဝ်တၢင်းၽိတ်းၵူၼ်းမိူင်း။ ပေႃးတေဝႃႈ တီႈတႄႉမၼ်း တၢင်းၽိတ်းမၼ်း ယူႇတီႈဝူင်ႈၵၢင်ႁဝ်း၊ မၼ်းယူႇဝူင်ႈၵၢင် သိုၵ်းတေႃႇသိုၵ်း တေလႆႈဢုပ်ႇဢူဝ်းတိူင်ႇပၢင်ႇၵၼ်၊ တေလႆႈသႃမၵ်ႉၶီးၵၼ်၊ တေလႆႈၶဝ်ႈၸႂ်ၵၼ် ၵၢၼ်ၸိူဝ်းၼႆႉၼႃႇ ယွၼ်းၼွမ်းၼေႃႈ။ ဢၼ်ၼႆႉၼႃႇ ယွၼ်းလၢတ်ႈၼႃႇ မၼ်းမိူၼ်ၼႆ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ တေလႆႈပွင်ႇၸႂ် သိုၵ်းႁဝ်းၶႃႈၼႆႉ ၵူႈမူႇၵူႈၸုမ်း တေလႆႈၶဝ်ႈၸႂ် ၼင်ႇႁိုဝ်ပေႃးတေပူၼ်ႉလွတ်ႈလႆႈ လွင်ႈၶီႈၶႃႈပႃႈတႂ်ႈဢမ်းၼၢတ်ႈၶွင်သိုၵ်းမၢၼ်ႈၼႆႉ သူၸဝ်ႈဝူၼ်ႉလႆႈႁႃႉ၊ သူဝူၼ်ႉၶိုတ်းတၼ်းၶၢဝ်းယၢမ်းလႆႈႁႃႉၼႆ သူၸဝ်ႈတေလႆႈယူႇပႃႈတႂ်ႈၶွင်မၼ်းတိၵ်းတိၵ်း၊ ၶေႃႈၸီႉသင်ႇမၼ်းတိၵ်းတိၵ်းၵေႃႈ ဢမ်ႇပဵၼ်လႆႈၶႃႈၼႃႇ။ လုၵ်ႈၼွင်ႉတပႄးၸိူဝ်ႉၶိူဝ်းတူဝ်ၵဝ်ႇ သမ်ႉဝႃႈတူဝ်ၸဝ်ႈၵဝ်ႇ ႁဵတ်းၵၢၼ် ၵၢၼ်ဝၢၼ်ႈၵၢၼ်မိူင်း ႁဵတ်းတွၼ်ႈတႃႇဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ တႄႇဝႃႈ ထဝ်ႈဝႃႈတၢႆၵေႃႈ ပၢၼ်သိုပ်ႇပၢၼ်ၵေႃႈ တိုၼ်းမွၵ်ႈၼႆႉၵူၺ်း။ ပေႃးသူၸဝ်ႈဢမ်ႇလဵပ်ႈႁဵတ်းၼႆ ဢုပ်ႇဢူဝ်းၵၼ် တိုင်ပၢင်ၵၼ်ၼႆလႄႈ ဢမ်ႇပူၼ်ႉလွတ်ႈလႆႈ ၶွင်ၶီႈၶႃႈမၢၼ်ႈၼေႃႈ။ ၵူၼ်းမိူင်းၼႆႉ မၼ်းတိုၼ်းယူႇယၢပ်ႇယဝ်ႉ။ မိူဝ်ႈၼၼ်ႉလႄႈ တပ်ႉသိုၵ်းၵုမ်ႇၵူႈၸုမ်းလႄႈ ၵူႈၸၢဝ်းၶိူဝ်းလႄႈ ပွင်ပဵၼ်လႆႈလႄႈ ယုၵ်ႉယွင်ႈဝႃႈ တႆးၼႆႉ မီးၵႃႈၶၼ်လႄႈ ပဵၼ်တီႈပိုင်ႈဢိင် ၵူႈၸၢဝ်းၶိူဝ်းလႄႈ တွၼ်ႈတႃႇလႆႈႁူမ်ႈမိုဝ်း ဢမ်ႇၼႃႈလူဝ်ႇ ဢမ်ႇၶႂ်ႈယူႇပႃႈတႂ်ႈၶွင်ဢမ်းၼၢတ်ႈ ၶွင်ၸဝ်ႈဢႃႇၼႃႇသိုၵ်းမၢၼ်ႈ ပေႃးၼႆတႄႉ မၼ်းယူႇတီႈတပ်ႉသိုၵ်းၵုမ်ႇၵူႈၸုမ်းၶႃႈလူး။ ဢၼ်ၼၼ်ႉ ယူႇတီႈတႅပ်းတတ်းၵၼ် ၽူႈယႂ်ႇၵူၼ်းလူင်လႄႈ တႅပ်းတတ်းလႄႈ ႁဵတ်းလႆႈၵူၺ်းၼႃႇ။ ၵူၺ်းၵႃႈ ယႃႇႁႂ်ႈမီးလွင်ႈမၢပ်ႇၼႄၵၼ် ၵဝ်ထၢင်ႇၽိတ်းမႂ်း မႂ်းထၢင်ႇၽိတ်းၵဝ် ၵဝ်ၵေႃႈလူင်းတီႈၵူၼ်းမိူင်းၼႆႉ မၼ်းၸမ်ပဵၼ်လႆႈႁဵတ်းဢႃႈ၊ မၼ်းၸမ်လႆႈမႅၼ်ႈ မီးမႃးၵၼ်ၼႃႇၼႄႇ၊ ဢမ်ႇၸမ်လႆႈမီးမႃးလႄႈ ဢမ်ႇၸမ်ပဵၼ်လႆႈလူင်းမိုဝ်းတီႈၵူၼ်းမိူင်းၼႃႇၼေႃႈ။ ၵဝ်ထၢင်ႇၽိတ်းမႂ်း မႂ်းထၢင်ႇၽိတ်းၵဝ် မၼ်းပဵၼ်ၵၢၼ်တီႈ ႁဵတ်းႁႂ်ႈႁဝ်းၼႂ်းဝူင်ႈၵၢင်ၼႆႉ သုၵ်ႉသၵ်ႉၵၼ်ၼၼ်ႉၼႃႇ။ ပေႃးလႆႈၽႅၼ်ႇတူဝ်တႄႉတႄႉၼႆႉ ဢၼ်တီႈၵူၼ်းမိူင်းပဵၼ်ၸိူင်ႉၼႆၼႆႉ ဢမ်ႇမီးလွင်ႈၶိုပ်ႈၼႃႈသင်၊ မၼ်းပဵၼ်ၵၢၼ်ယုပ်ႈယွမ်း ႁဵတ်းႁႂ်ႈသိုၵ်းၼႆႉၵေႃႈၵႂၢင်ႈၼႆ၊ ၽၢႆႇၼၼ်ႉၵေႃႈ မီးသေၼႃႈတႃ၊ သိုၵ်းၸုမ်းၼၼ်ႉၵေႃႈ မီးသေၼႃႈတႃ၊ သိုၵ်းၸုမ်းၼၼ်ႉၵေႃႈ မီးသေၼႃႈတႃ၊ ၵူၼ်းမိူင်းယူႇၵေႃႈ မီးသေၼႃႈတႃ၊ ၵူၼ်းမိူင်းယူႇၵႂႃႇၵေႃႈ မီးလွင်ႈလွတ်ႈလႅဝ်းၼႆ၊ သိုၵ်းၵေႃႈ မီးလွင်ႈထၢင်ႇႁၢင်ႈၼႆ ၵုမ်ႇပၢင်ၵၼ်ၼႆ ဢီးၵၼ်ၵႂႃႇ ဢီးၵၼ်မႃး တၢင်းၽိတ်းၼႆႉ လွင်ႈတၢင်းၽိတ်းၼႆႉ ႁဵတ်းႁႂ်ႈႁဝ်းၶဝ်ၼႆႉ ၽူႈယႂ်ႇၵူၼ်းလူင်တပ်ႉသိုၵ်းၼႆႉ လူဝ်ႇလႆႈၵႄႈၶႆပၼ်ၵၼ်ၼေႃႈ၊ လူဝ်ႇလႆႈၶဝ်ႈႁႃၵၼ် ဢုပ်ႇဢူဝ်းတိုင်ပၢင်ၵၼ်ၼႃႇ။ ၼႆႉ ပေႃးဝႃႈ ဢမ်ႇၶႂ်ႈမၢၼ်ႈႁူႉၼႆၵေႃႈ လမ်ၼမ်ႉယၵ်ႉမိုဝ်းၵၼ်ၵေႃႈလႆႈၵၼ်ၼႃႇ။ ၸၢင်ႈပဵၼ်ႁၢင်ႈ ၽူႈယႂ်ႇၵူၼ်းလူင်တႆးၼႆႉ ၸၢင်ႈလူဝ်ႇၵူဝ်သင်ၶႃႈလႃႇ။ ပေႃးတေဝႃႈ ၶႂ်ႈႁဵတ်းဝၢၼ်ႈမိူင်းႁႂ်ႈၵတ်းယဵၼ်လႄႈ လွင်ႈလွတ်ႈလႅဝ်း ႁႄႈလႄႈ လွင်ႈထၢင်ႇႁၢင်ႈၼၼ်ႉ တေႃႇၼႃႈၵူၼ်းမိူင်းတႄႉ ၼေႃႈ။ ဢၼ်ၼႆႉၵၼ်ၼႃႇ မိူဝ်ႈလဵဝ်ၼႆႉ တၢင်းမိူင်းယၢင်းလႅင်ၼႆႉ တပ်ႉသိုၵ်းမၢၼ်ႈ ၵိုတ်းသွင်တပ်ႉၵွင်ဝႆႉ ၵွႆမူတ်းယဝ်ႉၼႃႇ။ ပီႈၼွင်ႉယၢင်းလႅင်ၼႆႉ ၽဝ်တီႈၵူႈဝၼ်းၵူႈဝၼ်းၼႆႉလူး။ ၽႂ်ၼႆႉၼႃႇ မီးလိူဝ်ၶႃႈလူး။ ၵွႆးၵႃႈ ၼႂ်းမိူင်းမၢၼ်ႈၶႃႈလူး မီးတပ်ႉသိုၵ်းၸုမ်းလႂ်လၢႆလၢႆဢႃႈ ႁတ်းတိုၵ်းမၢၼ်ႈ ႁတ်းယိုဝ်းမၢၼ်ႈၼႃႇ။ ဢၼ်ၵူၼ်းမၢၼ်ႈ ဢၼ်ၵူၼ်းမိူင်းၼႆႉ ဝႄႈတၢင်းမၢၼ်ႈၼႃႇ သူယင်းႁတ်းၽဝ် တပ်ႉသိုၵ်းမၢၼ်ႈ။ တပ်ႉသိုၵ်းမၢၼ်ႈ မီးၵႃႈလၢႆလၢႆ လၢႆၸႄႈဝဵင်းၼႃႇ။ ၼႂ်းမိူင်းတႆးၽတ်းပိုၼ်းၼႆႉ မီးၵူႈတီႈၶႃႈလူးၼႃႇ။ ၼႃႇ တႄႉ တွင်ႇၵျီး လွႆလႅမ် ပၢင်လူင် လၢႆးၶႃႈ မိူင်းၵိုင် ၵုၼ်ႁဵင် ၵႃလိၼႃႇ ၶိုၼ်ႈမိူဝ်းတၢင်းမိူင်းၸၢင် မိူင်းသူႈ မိူင်းဝၢတ်ႇ တၢင်းယၢၼ်း ၼႆႉ မိူဝ်းပေႃႇတၢင်း ၸႄႈပုၼ်ႉ မူႇၸေႊ ၼမ်ႉၶမ်း လူင်းမႃးတၢင်းၼႆႉ မိူင်းငေႃႉၸိူဝ်းၼႆႉ တၢင်းၵေးသီးၼႃႇ တၢင်းတူင်ႇလၢဝ်း လူင်းမႃးတၢင်းပုၼ်ႉ မၼ်းပဵၼ်တပ်ႉသိုၵ်းမၢၼ်ႈဢလၢႆးၸိူဝ်းၼႆႉ မၢၼ်ႈတမ်ႇပႆႇယွမ်းဝႃႈ တမ်ႇပဵၼ်တပ်ႉသိုၵ်းမၢၼ်ႈဢလၢႆး သူယင်းဢမ်ႇႁတ်းႁဵတ်းသင်။ ဝႃႈလႆႈဝႃႈတႄႉတႄႉ ပေႃးလႆႈၶႂ်ႈပဵၼ်ၶီႈၶႃႈမၢၼ်ႈ ပေႃးလႆႈတႄႉ ပေႃးထၢင်ႇဝႃႈ ၶႂ်ႈလႆႈလွင်ႈ မိူင်းတႆးၵွၼ်းၶေႃ ပေႃးလႆႈတႄႉ ၸၢင်ႈၵူၺ်းသၢမ်မႃးၼႃႇ သူၸဝ်ႈမီးလၢႆမူႇလၢႆၸုမ်း သဵင်ႈသုမ်ႇၽဝ်ဝႆႉလႃႈ တပ်ႉသိုၵ်းမၢၼ်ႈၼႂ်းမိူင်းတႆးၼၼ်ႉ ၼႃႇ။ ၼႆႉ မိူဝ်ႈလဵဝ်ၼႆႉ ပႂ်ႉတူၺ်း ပိူၼ်ႈတေဢွင်ႇပလႄႇတၢင်းႁဝ်းၵႂႃႇ။ ႁဝ်းလႆႈမီးလၢႆမူႇလၢႆၸုမ်း မီးၸုမ်းလၢႆလၢႆၼမ်ဢႃႈ ၽွမ်ႉၵၼ်လႆႈၼႃႇ။ ၵုမ်ႇမၢင်ႇၵၼ် ၼႄၵၼ်ၵႂႃႇ ၼႄၵၼ်မႃး လွင်ႈၸိူဝ်းၼႆႉ ယႃႇပေႁႂ်ႈလႆႈၼႄၵၼ်ထႅင်ႈၵႂႃႇ ႁဝ်းဝႃႈတႄႉ။ လူဝ်ႇလႆႈၵႄႈပၼ်ႁႃၵၼ်လီလီငၢမ်းငၢမ်း တွၼ်ႈတႃႇၵူၼ်းမိူင်းလႄႈ လွင်ႈထၢင်ႇႁၢင်ႈၼႆႉ မီးၽႅၼ်ႇလိၼ်ဝၢၼ်ႈမိူင်းႁေလႄႈ ႁဝ်းလူဝ်ႇလႆႈၵႄႈၶႆပၼ်ႁႃသင် ႁဝ်းလူဝ်ႇလႆႈမိူၼ်မႄးၸိူင်ႉၼႆ ႁဝ်းလူဝ်ႇၶတ်းၸႂ်တွၼ်ႈတႃႇလုၵ်ႈလၢၼ်တႆး ၼေႃႇတႅၼ်းၶိူဝ်းတႆးၼႃႇၼႃႇ။ ဢၼ်ၼႆႉၵၼ်ၼႃႇ ပေႃးဝႃႈပွင်ပဵၼ်လႆႈမႃးၼႆ ၶႃႈၵေႃႈယိၼ်းလီယိၼ်းၸူမ်းတႄႉတႄႉၵၼ်ၼႃႇ ၼႆၼႃႇ။ သူၶႃႈ ၶၢဝ်းယၢမ်းႁဝ်းၶႃႈ ယွတ်ႈၸၢႆးၵေႃႈ မီးၼင်ႇၼႆၶႃႈၼေႃႈ။ ဢၼ်လႂ်ထုၵ်ႇ ဢၼ်လႂ်မႅၼ်ႈၵေႃႈ မၼ်းမႄး တွင်ႈတၵ်ႉ တႅမ်ႈၶွမ်းမႅၼ်ႉၶိုၼ်ႈမႃးလႆႈၶႃႈၼေႃႈ။ ၶဝ်ႈမႃးမိူဝ်ႈၼႆႉၶႃႈ လၢႆႉသူတ်းမိူဝ်ႈၼႆႉၶႃႈ မႃးတူၺ်းပီႈၼွင်ႉၶဝ်ၼႆႉ ယုၵ်ႉမိုဝ်းၶိုၼ်ႈမႃး ၶဝ်ႈမႃးတူၺ်း မၼ်းယင်းၶိုၼ်ႈၼႆၵမ်းမႃးၼႆႉ မၢႆထိုင်ဝႃႈ မၼ်းလီၶႃႈ ၽဵတ်ႉၶႃႈၼႆႉ ၶႃႈဢမ်ႇၶဝ်ႈၸႂ်ၼႃႇ။ တမ်းႁၼ်ၵူၼ်းၶဝ်မႃးၵေႃႉၼႃႇ မီးလၢႆၵေႃႉလၢႆၵေႃႉ ၶႃႈယင်းဢမ်ႇႁၼ်ၼႃႇ ႁၼ်တႄႉယုၵ်ႉမိုဝ်း တုပ်ႉမိုဝ်း ၸိူင်ႉၼၼ် ၸိူင်ႉၼၼ်ၵၼ်ၼႃႇ။ ဢၼ်ၼႆႉၼႆႉ ၶႃႈယင်းဢမ်ႇႁၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၵူၼ်းႁဝ်းၵူႈၵေႃႉၼႆႉ လူဝ်ႇလႆႈပၼ်ဢၶႂၢင်ႉၵၼ် ပွႆႇဝၢင်းၶႂၢင်ႉပၼ်ၵၼ် လွင်ႈၽိတ်းလွင်ႈထုၵ်ႇ လွင်ႈမီးလွင်ႈၽၢၼ် လွင်ႈယူႇလွင်ႈၵိၼ် ပွႆႇဝၢင်းၶႂၢင်ႉပၼ်ၵၼ်လႄႈ သမၵ်ႉၶီၵၼ် ႁဵတ်းၵေႃႉၵၼ်ၵေႃႈ မီးတၢင်းသိူဝ်းၸႂ်ၶႃႈၼႃႇ။ ၵူႈၵေႃႉၶႃႈ ၶႃႈယၢမ်ႈဝႃႈၶႃႈ ယႃႇၸႂ်ႈၵေႃႈ ၼင်ႇၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႂ်ႈဝႃႈပဵၼ်ၶိုင်ႈၸူဝ်ႈမူင်းၶႃႈယဝ်ႉ ဝၼ်းၼႆႉ ယိၼ်းလီယိၼ်းၸူမ်းတီႈပီႈၼွင်ႉၶဝ် ၶဝ်ႈမႃးလႄႈ ၶဝ်ယင်းဢမ်ႇႁၼ်ၼေႃႈ ၶဝ်ႈမႃးလၢႆၵေႃႉလၢႆၵေႃႉ ၽႂ်ၶဝ်ႈမႃးလၢႆလၢႆၵေႃႈ မၼ်းၵေႃႈဢမ်ႇႁၼ်ၼေႃႈ မၼ်းၸင်ႇဝႃႈလၢတ်ႈႁင်းၵူၺ်းၵေႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၶႃႈ ပီႈၼွင်ႉၶဝ် မီးၼင်ႇၼႆၶႃႈၼေႃႈ ၵမ်းၼႆႉ မႂ်ႇသုင်ၶႃႈ။ ၸိူဝ်းဝႃႈ ၽႂ်လႆႈငိၼ်း ၽႂ်သဵင်ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ မၼ်းမီးလႆႈၶႃႈၼေႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ ၵူႈၵေႃႉၶႃႈၼေႃႈ ယွၼ်းလူင်းလႅင်းၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်။